တြႃးထမ်းဢၼ်ၸိုဝ်ႈဝႃႈ သႅင်လီ ယႃႈယႃလီ ၼႂ်းပုတ်ႉထသႃႇသၼႃႇ။ ႁေႃးဝႆႉမိူဝ်ႈဝၼ်းထီႉ 2 လိူၼ် 8 ပီ 2017။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ဢၼ်တေႃႇဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼူပ်ႉလူင်းယဝ်ႉၵေႃႈ ဝႃႈၸွမ်းၸဝ်ႈ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတ ဝိပတ်ႉသၼႃႇ ဢွၼ်တၢင်းသုတ်းၼႆႉ ႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင် ယဝ်ႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေငေႃး ယဝ်ႉၵေႃႈ ယႃႇပေၶဵင်ႈပူၼ်ႉ။ ပေႃးယဝ်ႉ လပ်းတႃၼေႃႈ၊ ပိုတ်ႇတႃ ၺၢၼ်ႇပိင်ႇၺႃႇ၊ ပိုတ်ႇႁူ ၺၢၼ်ႇပိင်ႇၺႃႇ။ ႁူၵေႃႈထွမ်ႇၵႂႃႇ၊ ၺၢၼ်ႇပိင်ႇၺႃႇႁဝ်းၵေႃႈ တတ်းၵႂႃႇ။ မၼ်းတေလႆႈတင်းသွင်ဢၼ်။ ဢၼ်လမ်ႇလွင်ႈ ဢယေးယႂ်ႇ သမ်ၶၼ်ၼႆႉ ၵႂၢမ်းထႆးဝႃႈ ဢၼ်လမ်ႇလွင်ႈ ဢယေးယႂ်ႇ လိူဝ်ပိူၼ်ႈတီႈသုတ်းၼၼ်ႉ ႁဝ်းလူဝ်ႇလႆႈမီး ၼိုင်ႈ ႁဝ်းလူဝ်ႇလႆႈမီး သတ်ႉထႃႇ ၸိုၼ်ႈသႂ်၊ သတ်ႉထႃႇၼႂ်းထမ်းဢၼတ်ႉတ သုတ်းယွတ်ႈ၊ သတ်ႉထႃႇၼႂ်းၵႂၢမ်းသင်ႇသွၼ် ၶွင်သမ်ႇမႃႇသမ်ႇပုတ်ႉထ။ ပေႃးႁဝ်းသတ်ႉထႃႇၼႆၵေႃႈ ႁဝ်းတေၶႂ်ႈလႆႈ ႁဝ်းတေၶႂ်ႈႁဵတ်း၊ ၸွင်ႇတေႁွင်ႉဝႃႈ သတ်ႉထႃႇ။ ပေႃးႁဝ်းဢမ်ႇသတ်ႉထႃႇၼႆၵေႃႈ ႁဝ်းတေဢမ်ႇၶႂ်ႈႁဵတ်း။ မိူၼ်ၼင်ႇၸဝ်ႈႁဝ်းၼႆႉၵေႃႈမီး တၢင်းမဵတ်ႉတႃႇ ၵရုၼႃႇ မုတိတႃႇ၊ မဵတ်ႉတႃႇပၼ် ဝႅင်ႇပၼ် ယိုၼ်ႈပၼ် မွၵ်ႇပၼ် ယိုၼ်ႈပၼ် ၵရုၼႃႇ ဢီးလူ။ ၵမ်းၼႆႉ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းယဝ်ႉ ၵႂႃႇထူပ်းပေႃႈ ထူပ်းပီႈ ထူပ်းၼွင်ႉ ထူပ်းထမ်ႇမမိတ်ႉသူၺ်ႇ တႆးၵေႃႉတႆးသဵဝ်ႇႁဝ်းၼႆ မိူၼ်ၼင်ႇႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼိုင်ႈၵေႃႉၼႆ မၼ်းတေမီးၶေႃႈထၢမ်မႃး။ ၼႂ်းလေႃးၵီႇပိင်ႇၺႃႇ ပိူၼ်ႈၵေႃႈမီးယႃႈယႃၶွင်ပိူၼ်ႈယူႇ တႃႇယႃႁႂ်ႈၵူၼ်းႁၢႆ တႃႇယႃယေႃးၵႃႇ ဢၼ်တီႈမၼ်း ယေႃးၵႃႇတီႈပေႃႇမႃးမႂ်ႇမႂ်ႇ မႂ်ႇယဝ်ႉမႂ်ႇထႅင်ႈတိၵ်းတိၵ်းဢႃႈ။ မိူဝ်ႈလဵဝ်ၼႆႉ လူၵ်ႈၵမ်ႇၽႃႇမၼ်းပဵၼ်ၵႂႃႇတိၵ်းတိၵ်းယဝ်ႉၼႆႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၵႂႃႇလႆႈ မၼ်းမေႃပဵၼ်ၵႂႃႇယူႇ။ ၵွပ်ႈပိူဝ်ႈဝႃႈ ဢသၢၵ်ႈၵူၼ်းႁဝ်းၼႆႉ မၼ်းတေလူတ်းလူင်း လူတ်းလူင်း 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 တေႃႇထိုင်ပေႃး 10 ၶူပ်ႇဝႆႉဢႃႈ 10 ပီယဝ်ႉၵေႃႈတၢႆဢႃႈ။ မိူဝ်ႈလဵဝ် ဢႃႇယုၵူၼ်းႁဝ်းၼႆႉ မၼ်းယင်းမီးယူႇ ပၢၵ်ႇပၢၵ်ႇပၢႆ 70-80 ယင်းမီးယူႇ။ 100 ပီ ယွမ်းလူင်းမႃး 1 ပီ 100 ပီ ယွမ်းလူင်းမႃး 1 ပီၼႆႉ ဢသၢၵ်ႈၵူၼ်းၼႆႉ မၼ်းတေယွမ်းလူင်း ယွမ်းလူင်း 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 တိၵ်းတိၵ်း တေႃႇထိုင်ပေႃး 10 ပီဢႃႈ။ ၵွပ်ႈပိူဝ်ႈဝႃႈ လေႃးၵပိင်ႇၺႃႇ မိူဝ်ႈလဵဝ်ၼႆႉ ပိူၼ်ႈႁိမ်ဝၢၼ်ႈ ႁိမ်မိူင်း ႁိမ်ၼမ်ႉ ႁိမ်ၾႆး ႁိမ်ၼမ်ႉ ႁိမ်ႁိၼ်ၽႃ ႁိမ်လွင်ႈၵႃႉလွင်ႈၶၢႆၵၼ်။ မိူင်းလႂ်မိူင်းလႂ်ၵေႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင်၊ မိူင်းလႂ်မိူင်းလႂ်ၼႆႉၵေႃႈ ၶႂ်ႈပဵၼ်ၸဝ်ႈဢႃႇၼႃႇ။ ၸွင်ႇတီႈဝႃႈ လူၵ်ႈယေႃးၵႃႇ တီႈဢၼ်ႁဵတ်းမႃးမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ပိူၼ်ႈႁွင်ႉဝႃႈ ၼိဝ်းၶလီးယႃးၼႆႉ။ ပေႃးႁဝ်းၵႂႃႇယိၼ်းဢၢႆၼႆၵေႃႈ ဢမ်ႇပူၼ်ႉ 3 ဝၼ်း 1 ဝၼ်းၵေႃႈ တၢႆဝႆးၼႃႇ မိူဝ်ႈလဵဝ် လီၵူဝ်။ မၼ်းပဵၼ်တီႈဢၼ်ပိူၼ်ႈႁဵတ်း ဢၼုမႅဝ်ႇၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼိဝ်းၶလီးယႃးၼႆႉ။ ပေႃးဝႃႈမၼ်းၵႂႃႇတူၵ်းယူႇၼႂ်းမိူင်း မိူင်းလႂ်ယဝ်ႉၼႆ မၼ်းတေတၢႆတင်းမိူင်းၵမ်းလဵဝ်ၼၼ်ႉ။ မိူဝ်ႈလဵဝ်ၼႆႉၵေႃႈ လႆႈယူႇလၢႆလႄႈ မေႃပဵၼ်လႆႈယူႇ။ ဢသၢၵ်ႈၵူၼ်းၼႆႉ မၼ်းတေလူတ်းလူင်း လူတ်းလူင်း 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 တိၵ်းတိၵ်းၼႆ။ ၵူၼ်းၼႆႉ မၼ်းတေမိူၵ်ႈမိူၵ်ႈလိူင်ႇလိူင်ႇ တိၵ်းတိၵ်းဢႃႈၼႃႇ။ ပေႃးဝၢႆးသေ ပုတ်ႉထသႃႇသၼႃႇႁဝ်း လူႉႁၢႆၵႂႃႇယဝ်ႉၼႆၼႆႉ ၵူၼ်းၼႆႉ တေၸႂ်မိူၵ်ႈၸႂ်လိူင်ႇ တိၵ်းတိၵ်းဢႃႈ။ ၽႂ်ၶႂ်ႈၶႃႈ ၽႂ်ၵေႃႈၶႃႈ၊ ၽႂ်ၶႂ်ႈႁႅမ် ၽႂ်ၵေႃႈႁႅမ်။ လုၵ်ႈႁႅမ်ပေႃႈႁႅမ်မႄႈၵေႃႈမီး၊ ပေႃႈမႄႈႁႅမ်လုၵ်ႈၵေႃႈမီး၊ လုၵ်ႈၵၼ်ႉပေႃႈၵၼ်ႉမႄႈၵေႃႈမီး၊ ပေႃႈမႄႈၵၼ်ႉလုၵ်ႈၵၼ်ႉလၢၼ်ၵေႃႈမီးၼႆ ႁဝ်းႁၼ်တဵမ်ပိၵ်ႉၵႂႃႇမူတ်းဢႃႈ။ ၼႂ်းမိူင်းထႆး ၶႅၼ်းၼမ်ၼႃႇ မိူဝ်ႈလဵဝ်။ ၸႂ်ၵူၼ်းၼႆႉ မၼ်းမိူၵ်ႈလိူင်ႇၼႃႇ၊ မိူၵ်ႈလိူင်ႇၼႃႇ။ ယူႇလၢႆ ပေႃးႁဝ်းႁၵ်ႉလုၵ်ႈ ႁၵ်ႉပီႈ ႁၵ်ႉၼွင်ႉ ႁၵ်ႉၸိူဝ်ႉၶိူဝ်းႁဝ်း ႁၵ်ႉပေႃႈႁၵ်ႉမႄႈႁဝ်းၼႆ ႁဝ်းႁၵ်ႉသူပ်းမၼ်းလၢႆဢမ်ႇလႆႈ။ ႁဝ်းမီးငိုၼ်းမီးၶမ်းပၼ်ၶဝ်သေတႃႉၼႆၵေႃႈ တႃႇတေယႃၸႂ်ၶဝ် တႃႇတေႁႂ်ႈၶဝ်ပွင်ႇၸႂ်ယႃၸႂ်ၼႆႉ မၼ်းယၢပ်ႇ၊ ငိုၼ်းၶမ်းၵေႃႈယႃဢမ်ႇလႆႈ။ ႁဝ်းဝႃႈသူပ်းဝႃႈပေႃးၶီႇၵေႃႈ ဝႃႈဢမ်ႇလႆႈ။ ပေႃးႁဝ်းႁၵ်ႉၶဝ်ၼႆ ႁဝ်းလူဝ်ႇမႃးႁႃပုၼ်ႈတႃႇတူဝ်ႁဝ်းဢွၼ်တၢင်းဢႃႈ။ ဢမ်ႇၸႂ်ႈဝႃႈ ႁႂ်ႈတတ်းလုၵ်ႈ တတ်းၽူဝ် တတ်းမေး တတ်းပီႈ တတ်းၼွင်ႉ မူတ်းမူတ်း ယႃႇပေဢဝ်သင်ႁဝ်းဢႃႈ၊ လူဝ်ႇမႃးဝူတ်ႇတႄႉ ဢမ်ႇၸႂ်ႈမႃးၵဝ်ႇ။ မိူဝ်ႈလၢႆး မိူဝ်ႈႁဝ်းပတိပတ်ႉၵႂႃႇ ႁဝ်းလူဝ်ႇတတ်း၊ မိူဝ်ႈႁဝ်းဢမ်ႇပႆႇပတိပတ်ႉယဝ်ႉၵေႃႈ ၽူဝ်ၽႂ် မေးမၼ်း လုၵ်ႈၽႂ် လၢၼ်ၽႂ်ၼႆၵေႃႈ မၼ်းၵေႃႈပဵၼ်ၶွင်မၼ်းယူႇ။ ဢၼ်တီႈႁဝ်းႁၵ်ႉယူႇမိူဝ်ႈလဵဝ်ၼႆႉ ႁဝ်းႁၵ်ႉမႅၼ်ႈယဝ်ႉႁႃႉ၊ ႁဝ်းႁၵ်ႉထုၵ်ႇယဝ်ႉဝႃႈ။ မၢင်ပွၵ်ႈပွၵ်ႈ ပေႃႈမႄႈၼႆႉ ပေႃးႁၵ်ႉလုၵ်ႈႁၵ်ႉလၢၼ်ထုၵ်ႇၼႆႉ ႁၵ်ႉၶဝ်ယဝ်ႉၼႆႉ ၸၢင်ႈႁဵတ်းႁႂ်ႈၶဝ်သေၵူၼ်း သုမ်းၸၢတ်ႈၵူၼ်းၼႃႇ ႁၵ်ႉၶဝ်ၼႃႇ။ ၸွမ်းၸႂ်ၶဝ်ၵူႈၸိူဝ်ႉၵူႈလွင်ႈၼႆႉ မိူၼ်ၼင်ႇမႆႉဢႃႈ ပေႃးမၼ်းၶႅင်ၶိုၼ်ႈ ၶႅင်ၶိုၼ်ႈယဝ်ႉၼႆႉ တႃႇႁဝ်းတေမႃးလတ်းႁႂ်ႈမၼ်းသိုဝ်ႈၶိုၼ်းၼႆႉ မၼ်းယၢပ်ႇဢႃႈ။ ပေႃးမၼ်းငေႃးၶိုၼ်ႈ ငေႃးၶိုၼ်ႈယဝ်ႉ ယူႇလၢႆလႄႈ ႁဝ်းလူဝ်ႇလတ်း ႁဝ်းလူဝ်ႇဢဝ်မၼ်းသိုဝ်ႈ တင်ႈတႄႇမိူဝ်ႈမၼ်းယင်းၼုမ်ႇၼုမ်ႇ။ ပေႃးႁဝ်းၶႂ်ႈသွၼ်လုၵ်ႈ ပေႃးဝႃႈလၢႆးၵၢၼ်လေႃးၵီႇၼႃႇ ပေႃးႁဝ်းၶႂ်ႈသွၼ်လုၵ်ႈ သွၼ်လၢၼ်ႁဝ်းၼႆႉ ပေႃးႁဝ်းသွၼ်ၵေႃႈ ႁဝ်းလူဝ်ႇႁဵတ်းၸွမ်းဢႃႈ။ သူပ်းႁဝ်းသမ်ႉဝႃႈသွၼ် တူဝ်ႁဝ်းသမ်ႉႁဵတ်းယူႇၼႆတႄႉ ၶဝ်ၵေႃႈဢမ်ႇထွမ်ႇႁဝ်းၵေႃႈ ဢၼ်ပီႈဢၼ်ၼွင်ႉ ဢၼ်တႆးၵေႃႉႁဝ်း ဢၼ်လုၵ်ႈဢၼ်လၢၼ်ႁဝ်းၼၼ်ႉ ၶႅၼ်းၵႆဢႃႈ တႃႇၶဝ်တေထွမ်ႇႁဝ်း။ ယႃႇပေလုတ်ႇသီႇလိၵ်ႈၼႃႈ ႁဝ်းသမ်ႉလုတ်ႇယူႇ၊ ယႃႇပေၵိၼ်လဝ်ႈၼႃႈ ႁဝ်းသမ်ႉၵိၼ်ယူႇ၊ ယႃႇပေဢဝ်မေးၼွႆႉၼႃႈ ႁဝ်းသမ်ႉပတ်ႉမေးၼွႆႉယူႇၼႆၵေႃႈ ၶဝ်တေထွမ်ႇလႆႈၸိုင် ၶဝ်ဢမ်ႇထွမ်ႇလႆႈ။ ယူႇလၢႆ ပေႃးႁဝ်းတေပဵၼ်ၵူၼ်းသွၼ်ပိူၼ်ႈၼိုင်ႈၵေႃႉၼႆ တူဝ်ႁဝ်းၵေႃႈလူဝ်ႇလႆႈႁဵတ်း၊ တူဝ်ႁဝ်းၵေႃႈလူဝ်ႇလႆႈထူပ်း၊ တူဝ်ႁဝ်းၵေႃႈလူဝ်ႇလႆႈႁၼ်၊ တူဝ်ႁဝ်းၵေႃႈလူဝ်ႇလႆႈၺႃးယဝ်ႉ ႁဝ်းၸင်ႇတေလႆႈႁတ်းႁတ်းႁၢၼ်ႁၢၼ်ၼႆလႄႈ သွၼ်ႁႂ်ႈၶဝ်ၸွမ်းႁဝ်းလႆႈ။ ဢၼ်ၼႆႉပဵၼ်ဢၼ်လမ်ႇလွင်ႈမၼ်း။ ၼႂ်းယႃႈၶွင်လေႃးၵီႇၼၼ်ႉ မိူဝ်ႈလဵဝ်ၼႆႉ ႁဝ်းၵေႃႈႁၼ်ယူႇ၊ ႁၼ်ၼမ်ဝႃႈၼမ်ဢႃႈ။ ပေႃးၼႃႈႁၢင်ႈၸႃႉႁၢင်ႈသင် ၼင်ႇႁိုဝ်မၼ်းတေႁၢင်ႈလီ ၵႂႃႇၵဝ်ႇလီ ၼၼ်ႉၼႃႇ ၵႂႃႇႁဵတ်း ၼင်ႇႁိုဝ်မၼ်းတေႁၢင်ႈလီ ၼင်ႇႁိုဝ်မၼ်းတေၼိူဝ်ႉၶၢဝ် ၼိူဝ်ႉလမ်ႁဵတ်းၼိူဝ်ႉၶၢဝ်ၵေႃႈယင်းလႆႈ၊ ၼႃႈဢမ်ႇလီ ႁဵတ်းႁႂ်ႈၼႃႈႁၢင်ႈလီမႃးၵေႃႈလႆႈ၊ ၶဵဝ်ႈဢမ်ႇႁၢင်ႈလီ ႁဵတ်းႁႂ်ႈၶဵဝ်ႈဢမ်ႇႁၢင်ႈလီမႃးၵေႃႈလႆႈ၊ ႁဵတ်းလႆႈမူတ်းမူတ်းဢႃႈ မိူဝ်ႈလဵဝ် ပေႃးမီးငိုၼ်း။ ဢၼ်ၼႆႉ မၼ်းၵဵဝ်ႇၵပ်းဝႃႈ လေႃးၵီႇပိင်ႇၺႃႇ။ မိူၼ်ၼင်ႇ ၵူၼ်းၼွၵ်ႈမိူင်း ပိူၼ်ႈႁဵတ်းၶိူင်ႈဝိၼ် ဝိၼ်ၶိုၼ်ႈထိုင်ဢႃႇၵၢတ်ႇ ယဝ်ႉၵေႃႈ ႁဵတ်းၸေႃႇတူႉ ဝိၼ်ၶိုၼ်ႈၵႂႃႇ တေႃႇထိုင်ပေႃးထိုင်လိူၼ်ထိုင်လၢဝ်။ ႁဝ်းလႆႈမႃးၸႂ်ႉၵၼ် ၵဵဝ်ႇၵပ်းလွင်ႈၾူၼ်းၼႆႉ ၾူၼ်းထူဝ်းရသပ်းၼႆႉ။ ၵွပ်ႈပိူဝ်ႈဝႃႈ ပိူၼ်ႈမီးၸေႃႇတူႉယူႇ ၼိူဝ်လိူၼ်ၼိူဝ်လၢဝ်ၼၼ်ႉ ႁဝ်းၸင်ႇတေလႆႈမႃးၸႂ်ႉ။ ဢၼ်ၼၼ်ႉပဵၼ်လေႃးၵီႇပိင်ႇၺႃႇ။ ယႃႈယႃပိူၼ်ႈၵေႃႈမီးဢႃႈ၊ ယႃႈယႃဢႃႇယုဝတ်ႉထၼပိူၼ်ႈၵေႃႈမီး၊ ယႃႈယႃၸိူင်ႉႁိုဝ်ၼႆၵေႃႈ ပိူၼ်ႈၵေႃႈမီး၊ ပိူၼ်ႈၵေႃႈၽတ်ႉထၼႃႇၵၼ်လီလီၵႂႃႇ၊ ပိူၼ်ႈတႅပ်းတူဝ် ပိူၼ်ႈႁဵတ်း ႁႃလီလီၵႂႃႇၼႃႇ။ ဢၼ်ၵဵဝ်ႇၵပ်းလွင်ႈႁဵတ်းမေႃယႃ ႁဵတ်းၽၢႆႇယႃၼႆၵေႃႈ ဢၼ်ႁဵတ်းၽၢႆႇသူင်ၶရၢမ်း ႁဵတ်းၽၢႆႇတႃႇတေဢဝ်ဝၢၼ်ႈဢဝ်မိူင်းၼႆၵေႃႈ ပိူၼ်ႈၵေႃႈႁဵတ်းၵၼ်လီလီၵႂႃႇၼႆ မိူင်းလႂ်မိူင်းၼၼ်ႉၵေႃႈ ဢမ်ႇယွမ်းၵၼ်။ ဢၼ်ၼႆႉမၼ်းပဵၼ်ၽၢႆႇလေႃးၵီႇ။ ၵေႃႈၼႆ ပေႃးပိူၼ်ႈမီးၶေႃႈထၢမ်မႃးဝႃႈ ၽၢႆႇပုတ်ႉထသႃႇသၼႃႇသူလူး မီးယႃႈယႃသင် မီးဢီႈသင် တီႈဢၼ်တႃႇတေဢၼ်ပိုင်ႈဢိင်လႆႈၼႆ ၵေႃႈၼႆ ပေႃးႁဝ်းဢမ်ႇမေႃတွပ်ႇပိူၼ်ႈၼႆ ႁဝ်းတေဢၢႆပိူၼ်ႈ၊ ႁဝ်းတေဢၢႆပိူၼ်ႈ။ ပေႃးဝႃႈၽၢႆႇမိူၼ်ၼင်ႇၼႂ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၵေႃႈ မီး ယႃႈယႃလီ။ ယႃႈယႃလီပဵၼ်သင်လႃႇ၊ ပဵၼ်ထမ်း ပဵၼ်ဢၼတ်ႉတၼႆႉ ယႃႈယႃလီ။ တႃႇတေယႃၵူၼ်း ဢမ်ႇႁႂ်ႈတၢႆႁႂ်ႈၵိူတ်ႇဢႃႈ ပိူၼ်ႈႁွင်ႉဝႃႈ ဢမတထမ်းၼႆႉ၊ ယႃဢမတ ယႃၵိၼ်ယဝ်ႉဢမ်ႇမေႃတၢႆၼႆႉ။ ပေႃးဝႃႈလႆႈၵိၼ်ၵႂႃႇယဝ်ႉၼႆ တီႈၵေႇသုတ်းမၼ်း တေလႆႈတၢႆတႄႉတႄႉၵေႃႈ မွၵ်ႈၸဵတ်းၸၢတ်ႈ။ ပေႃးသမ်ႉသိုပ်ႇၵိၼ်ၵႂႃႇထႅင်ႈ တီႈၵေႇမၼ်း တေလႆႈတၢႆတႄႉတႄႉၵေႃႈ သၢမ်ၸၢတ်ႈ။ ၵေႃႈၼႆ ပေႃးသိုပ်ႇၵိၼ်ၵႂႃႇထႅင်ႈ တီႈၵေႇမၼ်း တေလႆႈတၢႆၼိုင်ႈၸၢတ်ႈ။ ၵေႃႈၼႆ ပေႃးသိုပ်ႇၵိၼ်ၵႂႃႇထႅင်ႈၼႆ တေဢမ်ႇတၢႆၵမ်းလဵဝ် ပဵၼ်ဢမတ။ ဢၼ်တီႈႁဝ်းၵႆႉလႆႈယိၼ်း ယၢမ်ႈလႆႈယိၼ်းဝႃႈ ယႃဢၼ်တၢႆၼႆႉ မီးဢေႃႈၼႆ။ ဢၼ်ၼႆႉပဵၼ်ယႃ ဢၼ်ၼႆႉ ဢၼ်ယႃဢမ်ႇတၢႆ။ မၼ်းဢမ်ႇၸႂ်ႈဝႃႈ ဢမ်ႇတၢႆၼႂ်းမိူင်း ၼႂ်းလူၵ်ႈၵမ်ႇၽႃႇႁဝ်း ၼႂ်းသတ်ႉတဝႃႇတင်းမူတ်းတင်းသဵင်ႈ ၸၼ်ႉဢပႃႇယသိၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ ၸၼ်ႉၽီႁူၵ်းၶူင်း ၸၼ်ႉသၢင် 20 ၶူင်း ႁွင်ႉဝႃႈ 26 ပုင်ႇၼႆႉ ဢမ်ႇမီး တီႈလႂ်ၵေႃႈဢမ်ႇမီး။ ယႃဢၼ်တီႈဝႃႈမၼ်းၼႃႇ ယႃဢၼတ်ႉတ ယႃထမ်းၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထ ယႃတီႈဢမ်ႇတၢႆ ပိူၼ်ႈႁွင်ႉဝႃႈ ယႃဢမတ။ ဢမတ ပွင်ႇဝႃႈ ဢမ်ႇတၢႆထႅင်ႈၼႆ။ လိူဝ်သေ လူဝ်ႇမႃးႁႃ တီႈႁူင်းယႃၶွင်သမ်ႇမႃႇသမ်ႇပုတ်ႉထ ပဵၼ်ယႃႈယႃဢၼ်လဵဝ် မဵဝ်းလဵဝ် တီႈႁွင်ႉၸိုဝ်ႈဝႃႈ ဢၼတ်ႉတ ဢၼတ်ႉတသုတ်းယွတ်ႈၼႆႉ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႂ်လီလီ ၵဵဝ်ႇၵပ်းလွင်ႈ ဢၼတ်ႉတ မၼ်းလီမွၵ်ႈၵႃႈႁိုဝ် ႁႂ်ႈႁဝ်းပွင်ႇၸႂ်လီလီ။ ၵေႃႈၼႆ ပေႃးၽၢႆႇလွင်ႈမၵ်ႉ လွင်ႈၵၢၼ်မၵ်ႉမီးလီပဵၼ်ၼႆ မိူၼ်ၼင်ႇႁဝ်းၵႂႃႇႁႃသႅင်ဢႃႈ၊ မိူၼ်ၼင်ႇႁဝ်းၵႂႃႇႁႃသႅင်။ လွႆသႅင်ၶွင်ပုတ်ႉထသႃႇသၼႃႇႁဝ်းၼႆႉၵေႃႈ မၼ်းၵေႃႈမီးဢႃႈ လွႆသႅင်ၶွင်ပုတ်ႉထသႃႇသၼႃႇႁဝ်း။ ပေႃးဝႃႈလွႆသႅင်ၼႂ်းလေႃးၵီႇၵေႃႈ ပိူၼ်ႈၵေႃႈႁွင်ႉဝႃႈ လွႆဝိပုင်ႇလ သႅင်ပတမျႃးလူင် သႅင်ၶိုင်မိူင်းၼႆႉ။ ပေႃးဝႃႈႁဝ်းၵႂႃႇလႆႈသႅင်ႁူၺ်ႇၼၼ်ႉမႃးယဝ်ႉၼႆ တႃႇဢၼ်ၸိူဝ်ႉၶိူဝ်းပီႈၼွင်ႉႁဝ်း လုၵ်ႈတဝ်ႈလၢၼ်လႅၼ်ႁဝ်း တီႈဢၼ်ႁဝ်းၶႂ်ႈပၼ်ၶႂ်ႈဝႅင်ႇၶဝ်ၼၼ်ႉၼႆႉ ပၼ်လႆႈတဵမ်ဢူၵ်းတဵမ်ၸႂ်။ ပေႃးၵႂႃႇၶၢႆမႃးလႆႈငိုၼ်းလႆႈၶမ်းၼႆၵေႃႈ ဢဝ်ၸႅၵ်ႇဢဝ်ပၼ်ၶဝ်လႆႈ ဢၼ်ၼၼ်ႉမၼ်းယဝ်ႉ။ သင်ဝႃႈႁဝ်းလႆႈသႅင်မဵဝ်းၼၼ်ႉမႃးၵေႃႈ မၼ်းယဝ်ႉ။ တႃႇႁဝ်းတေၶႂ်ႈမႃးႁႃတၢင်းဢွၵ်ႇပူၼ်ႉတုၵ်ႉၶၼႆႉ ဢမ်ႇမီးတၢင်းမၼ်းၼႃႇ။ တႃႇတေၶႂ်ႈဢွၵ်ႇမူၼ်ႉပူၼ်ႉတုၵ်ႉၶၼႆႉ မၼ်းၶႂ်ႈၸေႃႇတိၵ်းတိၵ်းၵႄႈ။ ထိုင်ဝႃႈႁဝ်းႁႃသႅင်ပတမျႃးလူင်မႃးၼႆသေတႃႉၼႆၵေႃႈ မီးငိုၼ်းၼမ် ၵႂႃႇၵူႈဝၢၼ်ႈၵူႈမိူင်း တဵမ်ၵမ်ႇၽႃႇတင်းသဵင်ႈၼႆၵေႃႈ ပၼ်တႄႉပၼ်လႆႈယူႇ။ တႃႇတေယႃၸႂ်ၶဝ်ၼႆႉ ယႃဢမ်ႇလႆႈ။ ပေႃးတေမႃးတႅၵ်ႈဝႃႈ သႅင်ၼႂ်းပုတ်ႉထသႃႇသၼႃႇလူး မီးယူႇႁႃႉ မီး။ မိူၼ်ၼင်ႇႁဝ်းမႃးႁႃသၢႆမၼ်းၼႃႇ မိူဝ်ႈလဵဝ် ဢၼ်လႆႈဢမ်ႇလႆႈၼႆႉ ဢဝ်ဝႆႉၵမ်းၼိုင်ႈ၊ ဢမ်ႇလူဝ်ႇၶႂ်ႈလႆႈ ဢမ်ႇလူဝ်ႇၶႂ်ႈယွၼ်း၊ လူဝ်ႇႁဵတ်းၵၢၼ်မၼ်းၵႄႈ။ ပိူၼ်ႈႁွင်ႉဝႃႈ မႅတ်ႈၵေႃႈ ယႃႇပေႁႂ်ႈသုမ်းတိုၼ်း။ ႁဝ်းဢမ်ႇလႆႈၵေႃႈ ႁဝ်းလူဝ်ႇႁူႉသဵၼ်ႈတၢင်း ႁဝ်းလူဝ်ႇႁူႉသၢႆ မိူၼ်ၼင်ႇႁဝ်းၵႂႃႇႁႃသႅင်။ ပေႃးႁူႉဝႃႈ သၢႆမၼ်းမီးတၢင်းၼႂ်းယဝ်ႉၼႆ ၶုတ်းၵႂႃႇတိၵ်းတိၵ်းဝႃႈ မၼ်းတိုၼ်းတေလႆႈသႅင်ႁူၺ်ႇၼၼ်ႉ။ ဢမ်ႇလႆႈဝၼ်းၼိုင်ႈၵေႃႈ တေလႆႈဝၼ်းၼိုင်ႈ။ ႁႂ်ႈႁဝ်းၶုတ်းမၢၼ်ႇမၢၼ်ႇ ဝၼ်းၼိုင်ႈႁဝ်းတေၶုတ်းလၢႆၸူဝ်ႈမူင်း ဝၼ်းၼိုင်ႈႁဝ်းၶိင်ႇလႂ်ႁဝ်းတေၶုတ်း ႁႂ်ႈမၼ်းပဵၼ်ၶိင်ႇပဵၼ်ဝေးလႃးၼႆႉ မိူၼ်ၼင်ႇႁဝ်းမႃးၶုတ်းသႅင် ၼႂ်းပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း တီႈဢၼ်ႁဝ်းၶုတ်းၵၼ်ယူႇတိၵ်းတိၵ်းၼႆႉ မၼ်းမီးႁၼ်သၢႆမၼ်းယဝ်ႉဢႃႈ။ ဢၼ်လႆႈဢမ်ႇလႆႈတႄႉၵေႃႈ ယႃႇပေၵႂႃႇမုင်ႈမွင်းဝႃႈ ၶုတ်းၵႂႃႇတိၵ်းတိၵ်း မၼ်းတိုၼ်းတေလႆႈသႅင်ႁူၺ်ႇၼၼ်ႉ။ ၵမ်းၼႆႉ ပေႃးလႆႈသႅင်ႁူၺ်ၼၼ်ႉမႃး ႁဝ်းတေပဵၼ်ၸိူင်ႉႁိုဝ်လႃႇၼႆ။ ၵမ်းၼႆႉ ပေႃးႁဝ်းၶုတ်းၵႂႃႇယဝ်ႉ ပေႃးၵႂႃႇလႆႈသႅင်ႁူၺ်ၼၼ်ႉ သႅင်တီႈဢၼ်မီးၵႃႈၶၼ်ၼမ်ယႂ်ႇ မၼ်းလႆမႃးယဝ်ႉ။ ပေႃးမၼ်းလႆမႃးယဝ်ႉၼႆၵေႃႈ မၼ်းယင်းတိုၵ်ႉပဵၼ်သႅင်လိပ်းယူႇ။ ႁဝ်းႁူႉဝႃႈ သႅင်ၵိုင်ႇမိူင်း ဢၼ်တီႈယူႇၼႂ်းၵႃႈၶၼ် ဢၼ်မီးၵႃႈၶၼ်ယႂ်ႇသုင် ႁဝ်းလႆႈဝႆႉယဝ်ႉ ပဵၼ်ၶွင်ႁဝ်းယဝ်ႉၼႆ မၼ်းယဝ်ႉတိူဝ်ႉ။ ၵမ်းၼႆႉ ပေႃးလႆႈသႅင်ႁူၺ်ၼႆႉယဝ်ႉၼႆ ၵမ်းၼႆႉ ၼင်ႇႁိုဝ်လႄႈ မၼ်းတေမီးၵႃႈၶၼ်ၼမ်ယႂ်ႇလိူဝ်သေၼႆႉၼႆ ႁဝ်းသမ်ႉလူဝ်ႇမိူဝ်းသူၺ်ႈမၼ်း လူဝ်ႇမိူဝ်းလၢင်ႉ လူဝ်ႇမိူဝ်းသုၵ်ႈ လူဝ်ႇမိူဝ်းၽဝ်မၼ်း ၼင်ႇႁိုဝ်လႄႈ သႅင်မၼ်းတေမီးၵႃႈၶၼ်ယႂ်ႇလိူဝ် ဢၼ်တီႈႁဝ်းလႆႈသႅင်လိပ်း။ ၵမ်းၼႆႉ ပေႃးႁဝ်းၵႂႃႇသုၵ်ႈၵႂႃႇၽဝ်ယဝ်ႉၼႆ မၼ်းမီးၵႃႈၶၼ်မႃး ၵမ်းၼႆႉ ပဵၼ်သႅင်ၼမ်ႉၼိုင်ႈၼႆ သႅင်ၸႃႉလီ သႅင်ၼမ်ႉၼိုင်ႈယဝ်ႉၼႆ မၼ်းဢမ်ႇတႅၵ်ႇ ၼႂ်းမၼ်းၵေႃႈဢမ်ႇတႅၵ်ႇ ဢမ်ႇမီးႁွႆးၼႆ ၼၼ်ႉပိူၼ်ႈႁွင်ႉဝႃႈ သႅင်ၸၼ်ႉၼိုင်ႈ၊ ထႆးပိူၼ်ႈႁွင်ႉဝႃႈ သႅင်ၼမ်ႉၼိုင်ႈၼႆ။ ပဵၼ်ၸိင်ႇပဵၼ်သႅင်ၼၼ်ႉၼႃႇ ပိူၼ်ႈႁွင်ႉသႅင်ၼမ်ႉၼိုင်ႈ။ ၵမ်းၼႆႉ ပေႃးလႆႈသႅင်ၼမ်ႉၼိုင်ႈမႃးယဝ်ႉၼႆ ယဝ်ႉႁႃႉ ဢမ်ႇပႆႇယဝ်ႉတိူဝ်ႉ။ ၼင်ႇႁိုဝ်လႄႈ မၼ်းတေမီးၵႃႈၶၼ်ယႂ်ႇလိူဝ်ၼႆႉထႅင်ႈၼႆ လူဝ်ႇၵႂႃႇသႂ်ႇၶိူင်ႈဢၼ်တီႈႁွႆႈ။ သင်ဝႃႈႁဝ်းတေသႂ်ႇၸွပ်ႇမိုဝ်းၼႆၵေႃႈ ႁဝ်းတေႁဵတ်းဝႅၼ်မိုဝ်း ႁဵတ်းဝႅၼ်သႂ်ႇသၢႆၶေႃး ႁဵတ်းသင် ၼင်ႇႁိုဝ်လႄႈ မၼ်းတေႁၢင်ႈလီ မီးၵႃႈမီးၶၼ်ၼမ်လိူဝ်ၼႆႉထႅင်ႈၼႆၵေႃႈ ႁဝ်းႁဵတ်းဢႃႈ ၵမ်းၼႆႉ ႁဝ်းႁဵတ်းယဝ်ႉၵေႃႈ ႁဝ်းပဵၼ်သၢႆၶေႃးၵေႃႈလီ ၸွပ်ႇမိုဝ်းၵေႃႈလီ ဢီႈသင်ၵေႃႈလီ ၼႃႇလီႇၵေႃႈလီ ႁဝ်းႁဵတ်းလဵပ်ႈလွႆးယဝ်ႉၼႆ သမ်ႉမီးၵႃႈၶၼ်မႃးထႅင်ႈ ၵမ်းၼႆႉ ယဝ်ႉႁႃႉ ဢမ်ႇပႆႇယဝ်ႉတိူဝ်ႉ။ ၵမ်းၼႆႉ ဢဝ်ၵႂႃႇဝၢင်းၶၢႆ။ ၵမ်းၼႆႉ ၼင်ႇႁိုဝ်မၼ်းတေမီးၵႃႈၶၼ်ယဝ်ႉ ဝႂ်မၼ်းၵေႃႈထုၵ်ႇယဝ်ႉ ဢၼ်တီႈႁဝ်းႁဵတ်းႁႃမႃးၵေႃႈ ထုၵ်ႇၵူႈၸိူဝ်ႉၵူႈလွင်ႈ ဢမ်ႇၵႂႃႇလၵ်ႉ ဢမ်ႇၵႂႃႇလိူတ်ႈၽႂ် ႁႃလူၺ်ႈတူဝ် ႁႃလူၺ်ႈၸႂ်ႁဝ်းႁင်းၵူၺ်းၼႆ။ ၼင်ႇႁိုဝ်လႄႈ မၼ်းတေယဝ်ႉ မၼ်းတေသိူဝ်းသႃႇၸႂ်ၼၼ်ႉ တေလႆႈပဵၼ်ၸိူင်ႉႁိုဝ်ၼႆ။ ၵမ်းၼႆႉ ပေႃးမီးၵူၼ်းမႃးသိုဝ်ႉၵႂႃႇယဝ်ႉၼႆၵေႃႈ ႁဝ်းလႆႈၶၢႆဢႃႈ၊ ပေႃးႁဝ်းလႆႈၶၢႆယဝ်ႉၵေႃႈ ယဝ်ႉ သႅင်ႁူၺ်ၼႆႉ ငိုၼ်းၶမ်းတီႈဢၼ်ႁဝ်းလႆႈမႃးၵေႃႈ ႁဝ်းၵေႃႈလႆႈဝႆႉဢဝ်ဢႃႈ၊ မၼ်းဢမ်ႇၵႂႃႇတၢင်းလႂ်ဢဝ် မၼ်းဢမ်ႇၵႂႃႇတၢင်းလႂ်၊ မၼ်းပဵၼ်သႅင်ၶွင်ႁဝ်းၸႅတ်ႈၸႅတ်ႈယဝ်ႉ၊ ၽႂ်မႃးႁိမ်ၵေႃႈ ဢမ်ႇလႆႈဢဝ်၊ ပဵၼ်ဢုၵ်ႉၸႃႇၶွင်ႁဝ်းယဝ်ႉဢႃႈ။ ဢၼ်ၼႆႉ ၵဵဝ်ႇၵပ်းလွင်ႈလေႃးၵုတ်ႉတရႃႇ ပေႃးတေဢဝ်မႃးတႅၵ်ႈလေႃးၵီႇၵေႃႈလႆႈယူႇ။ ႁဝ်းၵေႃႈတႅၵ်ႈဝႃႈပဵၼ်သႅင် သႅင်ၼႂ်းလေႃးၵုတ်ႉတရႃႇ လႄႈ သႅင်ၼႂ်းလေႃးၵီႇ။ မိူၼ်ၼင်ႇယႃႈယႃ ဢၼ်တီႈၸဝ်ႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ဢၼ်ၼႆႉ ႁဝ်းမႃးႁႃယႃႈယႃလီ။ သင်ဝႃႈႁဝ်းၶႂ်ႈပဵၼ်မေႃယႃၼႆႉ သင်ဝႃႈႁဝ်းၶႂ်ႈပဵၼ်မေႃငိုၼ်းၼႆႉၼႃႇ မၼ်းလႆႈတင်းသွင်ဢၼ်။ မေႃငိုၼ်းၵေႃႈ ဝႃႈၵႂႃႇမိူဝ်ႈၸဝ်ႉလူး၊ ပေႃးႁဝ်းမီးသႅင် မီးသႅင် ႁဝ်းၶၢႆ ႁဝ်းတေလႆႈၵႃႈလႆႈၶၼ်၊ ႁဝ်းတေႁူႉၵႃႈႁူႉၶၼ် ဢၼ်တီႈဝႃႈ မိူၼ်ၼင်ႇသႅင်ၵိုင်ႇမိူင်း မိူၼ်ၼင်ႇသႅင်လွႆ သႅင်ဝိပုင်ႇလႃႉၼႆႉ ဢၼ်တီႈႁဝ်းမႃးၼင်ႈႁႃႁၼ်ၵၼ်ယူႇမိူဝ်ႈလဵဝ်ၼႆႉ မီးၵႃႈၶၼ်ၼႃႇ။ ယႃႇပေႁႂ်ႈႁဝ်းဝႆႉဝဝ်းဝဝ်းဝၢင်းဝၢင်း။ ၵေႃႈၼႆ ႁမ်ႉၵႂႃႇမိူၼ်ၼင်ႇယႃႈယႃမိူၼ်ၵၼ်ၼႃႇ၊ ယႃႈယႃတီႈဢမ်ႇတၢႆၼႆႉ ယႃႈယႃတီႈဢမ်ႇမေႃတၢႆႁႂ်ႈပွၵ်ႈၼႆႉ။ ၼင်ႇႁိုဝ်ႁဝ်းသမ်ႉတေလႆႈ ႁဝ်းလူဝ်ႇလႆႈမႃးႁဵၼ်းႁူႉ ႁဝ်းလူဝ်ႇလႆႈမႃးႁႃဢဝ်ၵူၺ်းၼႆႉ ယႃႈယႃဢမ်ႇတၢႆၼၼ်ႉ။ ယႃႈယႃတၢႆၵေႇ မၼ်းမီးယူႇသၢမ်သီႇဢၼ်ၼႃႇ၊ သၢမ်သီႇဢၼ် ယႃႈယႃၼႆႉၵေႃႈ မိူၼ်ၼင်ႇႁဝ်းၵမ်ႈလင်မႃးၽိုၵ်းၵၼ်ယူႇ မႃးႁဵတ်းၵၼ်ယူႇၼၼ်ႉၼႆႉ ႁဝ်းႁႃ ႁဝ်းႁူႉသဵၼ်ႈတၢင်း တႃႇတေဢဝ်ယႃ တႃႇတေလေႃးၸိူင်ႉႁိုဝ် ႁဵတ်းၸိူင်ႉႁိုဝ် ၼင်ႇႁိုဝ်လႄႈ မၼ်းတေပဵၼ်ယႃႈယႃလီၵိူတ်ႇၶိုၼ်ႈမႃးၼႆႉ လူဝ်ႇလႆႈမီး ဢီႈသင်လေႃးလႄးၽွင်ႈ မိူၼ်ၼင်ႇပိူၼ်ႈႁဵတ်းယႃၵႄႈၼၼ်ႉၼႃႇ မၼ်းၵေႃႈမီးၵိူဝ် မီးယႃၵႄႈ ၼင်ႇႁိုဝ်မၼ်းတေၸဵမ်းၼႆႉ သမ်ႉသႂ်ႇသဢဵမ်း ဢၼ်တီႈပိူၼ်ႈၵိၼ်ၵၼ်ၸဵမ်းၸဵမ်းၼၼ်ႉၼႃႇ မၼ်းၵေႃႈမီးဢၼ်ပွင်း ယႃႈယႃဢၼ်လဵဝ်တႄႉၵေႃႈ မၼ်း ပေႃးဢမ်ႇမီးဢၼ်ပွင်းလႃးလႃးၵေႃႈ မၼ်းပႆႇပဵၼ်ယႃတႄႉ။ မိူၼ်ၼင်ႇႁဝ်းမႃးႁႃၵၼ်မိူဝ်ႈလဵဝ်ၼႆႉၼႆႉၵေႃႈ ပေႃးႁိုဝ်လီ တီႈၵေႇသုတ်းမၼ်း ႁဝ်းလူဝ်ႇႁူႉၸၵ်းလူႇၼၢမ်ႇ မၼ်းတေငၢႆႈ။ ၵေႃႈလႆႈႁူႉၸၵ်းရုပ်ႈၼၢမ်ႇယဝ်ႉ သမ်ႉလူဝ်ႇႁူႉဝႃႈ ၼႂ်းရုပ်ႈၶၼ်ႇထႃႇၼၼ်ႉ မၼ်းမီးသင်ၵူၺ်းၵူၺ်းၼႆ။ မၼ်းမီးသၽႃႇဝထၢတ်ႈလိၼ်ၼမ်ႉလူမ်းၾႆး ဢၼ်တီႈႁွင်ႉဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼႆႉမၼ်းယူႇၼႂ်းရုပ်ႈၶၼ်ႇထႃႇ။ ၵမ်းၼႆႉ ဢၼ်ၵႂႃႇႁူႉၸၵ်းဝႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၶွၼ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈၼၼ်ႉ ပဵၼ်မၼေႃးဝိၺ်ႇၺၢၼ်ႇ။ ၵမ်းၼႆႉ ဢၼ်ၵႂႃႇႁပ်ႉဢဝ်တီႈတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢၼ်တုၵ်ႉၶၼႆႉ ပဵၼ်ယႃႈယႃလီ ပေႃးဝႃႈတႄႉတႄႉ ပေႃးႁဝ်းဢူတ်းတုၵ်ႉၶလႆႈ ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢၼ်ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢၼ်ၼၼ်ႉႁွင်ႉဝႃႈ မၵ်ႉၵသၸ်ႉၸႃႇ။ ဢၼ်ၼႆႉ မိူၼ်ႁဝ်းၵႂႃႇႁႃယႃႈယႃ ႁဝ်းၵမ်ႈၼမ် ႁဝ်းႁၼ်ယဝ်ႉ ၵမ်းၼႆႉ ႁဝ်းလူဝ်ႇၶုတ်းႁၢင်ႈတိၵ်းတိၵ်းဢႃႈ၊ ႁဝ်းလူဝ်ႇၶုတ်းႁၢင်ႈတိၵ်းတိၵ်းဢႃႈ။ ၼင်ႇႁိုဝ်လႄႈ ႁဝ်းတေလႆႈႁၢၵ်ႈမၼ်းမႃးၼႃႇ ႁဝ်းလူဝ်ႇလႆႈမေႃၶုတ်းႁၢၵ်ႈၼႆဝႃႈ။ ၼႂ်းယႃၼၼ်ႉၵေႃႈ မၼ်းၵေႃႈမီးယူႇ ဢၼ်တူဝ်ပႂ်ႉမၼ်း မီးမႅင်း မီးမူတ်ႉလႅင် မီးဢၼ်ႁၢႆႉ မီးဢၼ်ငူးႁဝ်ႇငူးသင် မီးပဵၼ်သိူဝ်လဵၼ်းသိူဝ်လၢႆး မီးပႂ်ႉၵႂႃႇမူတ်းဢႃႈ။ တႃႇႁဝ်းတေဢဝ်ယႃတူဝ်ၼၼ်ႉဢွၵ်ႇမႃးၵေႃႈ ပေႃးႁဝ်းမီးၺၢၼ်ႇတႃႇတေဢဝ်လႆႈၼႆၵေႃႈ ႁဝ်းလူဝ်ႇၸႂ်ႉၺၢၼ်ႇၶွင်ႁဝ်း ယွမ်းဢူတ်းတုၵ်ႉၶ။ ၸိူင်ႉႁိုဝ်ၵေႃႈ မၼ်းတေတၢႆယဝ်ႉ၊ ငူးသၵ်းၵေႃႈ တိုၼ်းတေတၢႆယဝ်ႉ၊ သိူဝ်ၶူပ်းၵေႃႈ တိုၼ်းတေတၢႆယဝ်ႉ၊ တေႃႇၶူပ်း တႅၼ်ၶူပ်းၵေႃႈ တိုၼ်းတေၸဵပ်း တိုၼ်းတေတၢႆယဝ်ႉဢႃႈ။ ၵမ်းၼႆႉ ပေႃးႁဝ်းၵႂႃႇလႆႈယႃ တီႈဢၼ်ၶုတ်း တီႈဢၼ်ႁဝ်းၵႂႃႇႁႃသွၵ်ႈ ႁႃၶုတ်းယူႇၼၼ်ႉၼႆ ပေႃးလႆႈမႃးသႂ်ႇသူပ်းႁဝ်းၵေႃႈ မၼ်းတၢႆဢႃႈ။ ဢၼ်ၸႃႉပဵၼ် ဢၼ်မၼ်းတွတ်ႇ မၼ်းႁႆႇႁဝ်း ပဵၼ်ငူးဢႃႈ ပဵၼ်ငူးဢႃႈ ပဵၼ်တႅၼ်ဝႃႈ ပဵၼ်တေႃႇဝႃႈ ပဵၼ်သိူဝ်ဝႃႈ ပဵၼ်သၢင်ႇသီႈဝႃႈ ပဵၼ်မႃဝႃႈ ဢၼ်တီႈမၼ်းၶူပ်းႁဝ်းယူႇၼၼ်ႉ မၼ်းၶႂ်ႈၶူပ်းၵေႃႈၶူပ်းဢဝ်ဢႃႈ ႁဝ်းဢမ်ႇၵူဝ်တၢႆဢႃႈ။ ၵွပ်ႈပိူဝ်ႈဝႃႈ ႁဝ်းလႆႈယႃမႃးဢဝ်လူး ယူႇလၢႆလႄႈ ပေႃးႁဝ်းႁၼ်ယဝ်ႉ ႁၢၵ်ႈမၼ်း ယႃမၼ်းပဵၼ်ၸိူင်ႉႁိုဝ်ၼႆ ထိုင်ဝႃႈႁဝ်းဢမ်ႇလႆႈမႃးသေတႃႉၼႆၵေႃႈ ႁဝ်းႁူႉဝိထီးတႃႇတေဢဝ်မၼ်းယဝ်ႉ ဢၼ်ၼႆႉၵေႃႈပဵၼ်ၽွၼ်းလီယူႇ။ ၸွင်ႇလီဝႃႈ ႁဝ်းဢမ်ႇမႅတ်ႈၵေႃႈ ယႃႇပေႁႂ်ႈသုမ်းတိုၼ်း ဢမ်ႇႁၼ် ႁဝ်းဢမ်ႇမႅတ်ႈၵေႃႈ ႁဝ်းႁၼ်ယူႇ ႁဝ်းႁူႉယူႇ တႃႇတေၵႂႃႇဢဝ်ၼၼ်ႉၼႆ မိူၼ်ၼင်ႇႁဝ်းတေၵႂႃႇဢဝ်သႅင် ႁဝ်းႁူႉသၢႆသႅင်ယဝ်ႉ ပေႃးၵႂႃႇၵႂႃႇ ဢၼ်ၼႆႉမၼ်းတေၺႃးသႅင်မၢၼ်ႇမၢၼ်ႇ။ မိူၼ်ၼင်ႇႁဝ်းၵႂႃႇဢဝ်ယႃ ပေႃးႁဝ်းၵႂႃႇတိၵ်းတိၵ်း ပေႃးႁဝ်းဢူတ်းတုၵ်ႉၶဵၼ်ၼိုင်ႈ ငူးၶႂ်ႈတွတ်ႇပွႆႇမၼ်းတွတ်ႇ၊ သိူဝ်ၶႂ်ႈၶူပ်းပွႆႇမၼ်းၶူပ်း၊ မႃၶႂ်ႈၵၢပ်ႈပွႆႇမၼ်းၵၢပ်ႈ၊ တေႃႇၶႂ်ႈတွတ်ႇပွႆႇမၼ်းတွတ်ႇ၊ တႅၼ်ၶႂ်ႈတွတ်ႇပွႆႇမၼ်းတွတ်ႇ၊ ၽိုင်ႈၶႂ်ႈၶူပ်းပွႆႇမၼ်းၶူပ်း၊ ၸိူင်ႉႁိုဝ်ၵေႃႈ ႁဝ်းတိုၼ်းတေတၢႆယူႇယဝ်ႉဢႃႈ။ မၼ်းဢမ်ႇႁၢင်ႉ မၼ်းတိုၼ်းတေပဵၼ်ၵူႈၵေႃႉ။ ပေႃးႁဝ်းဢူတ်းလႄႈ ယွမ်းပၼ်မၼ်းလႄႈ မၼ်းၶႂ်ႈႁဵတ်းၸိူင်ႉႁိုဝ်လႄႈ မၼ်းတေဢမ်ႇတၢႆၵမ်းလဵဝ်လူး။ ဢမ်ႇၸႂ်ႈဝႃႈၶူပ်းယဝ်ႉၵေႃႈ တၢႆၵမ်းလဵဝ်လူး။ ယူႇလၢႆလႄႈ ႁဝ်းလူဝ်ႇလႆႈယွမ်းႁပ်ႉတုၵ်ႉၶၼၼ်ႉ မိူၼ်ၼင်ႇၸိူင်ႉၼႆ။ ၵေႃႈၼႆ ပေႃးႁဝ်းၵႂႃႇလႆႈယႃတူဝ်ၼႆႉမႃးယဝ်ႉၼႆၵေႃႈ ဢဝ်မႃးသႂ်ႇသူပ်းဢဝ်ၵေႃႈ ဢမ်ႇၵူဝ် ငူးၶႂ်ႈတွတ်ႇၵေႃႈ သိူဝ်ၶႂ်ႈၶူပ်းၵေႃႈ မၼ်းဢမ်ႇတၢႆဢႃႈ။ တၢႆတီႈၵေႇသုတ်း မၼ်းၵေႃႈဢမ်ႇပူၼ်ႉၸဵတ်းၸၢတ်ႈဢႃႈ။ ၵမ်းၼႆႉ ႁဝ်းယုမ်ႇဢႃႈ ၵမ်းၼႆႉဝႃႈ ယႃၼႆႉမီးတႄႉ၊ သႅင်ဢၼ်ဝႃႈၼႆႉမီးတႄႉၼႆ။ လႆႈ ပေႃးႁဝ်းလႆႈယဝ်ႉၼႆ မိူၼ်ၼင်ႇႁဝ်းလႆႈသႅင်။ ၵမ်းၼႆႉ ပေႃးႁဝ်းလႆႈယဝ်ႉ မိူၼ်ၼင်ႇႁဝ်းလႆႈယႃ ယႃလီ ယႃဢမတ ပိူၼ်ႈႁွင်ႉဝႃႈ ယႃတီႈဢမ်ႇတၢႆ။ တၢႆၼမ်ၼမ်ၵေႃႈ ဢမ်ႇပူၼ်ႉၸဵတ်းပွၵ်ႈ။ ၵမ်းၼႆႉ ပေႃးသိုပ်ႇႁႃၵႂႃႇ ယႃဢၼ်ၼၼ်ႉထႅင်ႈ သမ်ႉလီလိူဝ် ယႃတီႈဢၼ်မိူဝ်ႈၸဝ်ႉထႅင်ႈၼႆ။ ပေႃးႁဝ်းသိုပ်ႇသိုပ်ႇ ႁဝ်းႁႃယဝ်ႉၼႆ ႁဝ်းႁူႉယဝ်ႉ ဝိထီးတႃႇတေဢဝ်မၼ်းၼႆ။ ပေႃးႁဝ်းႁဵတ်းလႆႈၶတ်းၸႂ် မၼ်းသမ်ႉလိုၵ်ႉလိူဝ်ဢၼ်ၼၼ်ႉထႅင်ႈဢႃႈ၊ လိုၵ်ႉလိူဝ်ဢၼ်တီႈဢၼ်ႁဝ်းၶုတ်းၼၼ်ႉၼႃႇ။ မိူၼ်ၼင်ႇ ႁဝ်းၶုတ်းၵႂႃႇ 1 သွၵ်ႇ ႁဝ်းလႆႈမႃးယဝ်ႉ။ ၵမ်းၼႆႉ ယႃဢၼ်လီလိူဝ်ၼႆႉထႅင်ႈၼၼ်ႉ ၼင်ႇႁိုဝ်လႄႈ တေတၢႆ ႁႂ်ႈမၼ်းတၢႆၼမ် ႁႂ်ႈမၼ်းပူၼ်ႉၵမ်းလဵဝ်ၼႆၼႆႉ ႁဝ်းသမ်ႉလူဝ်ႇလႆႈၶုတ်းၵႂႃႇထႅင်ႈ မွၵ်ႈ 2 သွၵ်ႇ 3 သွၵ်ႇ။ ၵမ်းၼႆႉ ပေႃးၶုတ်းၵႂႃႇ 2 သွၵ်ႇ 3 သွၵ်ႇယဝ်ႉ ပေႃးႁဝ်းလႆႈယဝ်ႉၼႆၵေႃႈ ပေႃးႁဝ်းလႆႈယဝ်ႉၼႆၵေႃႈ ဢၼ်ၼၼ်ႉ ၶႅၼ်းတေၼမ်ဢႃႈ မၼ်းမႃးလုမ်းမိူဝ်ႈလဵဝ်ၵၼ်မူတ်းမူတ်းဢႃႈ။ တိုၼ်းတေႃႇ တိုၼ်းတႅၼ် တိုၼ်းသိူဝ် တိုၼ်းငူး တိုၼ်းမႅင်းၸရၢင်းၼႆႉ မၼ်းဢွၵ်ႇမႃးမူတ်းဢႃႈ။ ၵေႃႈၼႆ ပေႃးဢွၵ်ႇမႃးမူတ်း ႁဝ်းဢူတ်းတူဝ် ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ပေႃးႁဝ်းၵႂႃႇလႆႈယႃၼႆႉမႃးထႅင်ႈၼႆ ႁဝ်းတေတၢႆၵႄႇ ႁဝ်းတေဢမ်ႇလႆႈတၢႆၼမ်ယဝ်ႉ။ ထႅင်ႈသၢမ်ပွၵ်ႈၵေႃႈ ႁဝ်းဢမ်ႇတၢႆယဝ်ႉ။ ပေႃးႁဝ်းဢူတ်းၵႂႃႇ ၶုတ်းၵႂႃႇမွၵ်ႈထႅင်ႈ 1 သွၵ်ႇ 2 သွၵ်ႇ 3 သွၵ်ႇၼႆၵေႃႈ ႁဝ်းၵေႃႈတေၺႃးၵမ်းၼႆႉ ႁဝ်းၵေႃႈတေၺႃး။ ပေႃးႁဝ်းၺႃးယဝ်ႉ ႁဝ်းလႆႈယဝ်ႉၼႆၵေႃႈ ဝၢင်းၸႂ်ယဝ်ႉဢႃႈ။ ပေႃးႁဝ်းလႆႈမႃးၵိၼ်ယဝ်ႉၼႆၵေႃႈ ႁဝ်းသမ်ႉတေဢသၢၵ်ႈ ထႅင်ႈသၢမ်ပွၵ်ႈၼႆႉ ပေႃးသၢမ်ပွၵ်ႈၵေႃႈ ႁဝ်းဢမ်ႇတၢႆဢႃႈ။ ယႃၼႆႉ ပေႃးၵိၼ်ၶဝ်ႈၵႂႃႇၵေႃႈ တၢႆဢမ်ႇပူၼ်ႉသၢမ်ပွၵ်ႈ။ ၵမ်းၼႆႉ ယဝ်ႉဢႃႈ ဢမ်ႇပႆႇယဝ်ႉတိူဝ်ႉ။ ပေႃးၶႂ်ႈလႆႈယႃလီၼႆ ထႅင်ႈၶုတ်းၵႂႃႇထႅင်ႈၼႃႇ ၶုတ်းၵႂႃႇထႅင်ႈၼမ်ၼမ်။ မိူၼ်ၼင်ႇႁဝ်းၵႆႉၶုတ်း 1 သွၵ်ႇ 1 သွၵ်ႇဢမ်ႇလႆႈယဝ်ႉ ဢၼ်ႁဝ်းလႆႈယႃဢွၼ်တၢင်းမိူဝ်ႈၸဝ်ႉၼၼ်ႉ ၵမ်းၼႆႉ ႁဝ်းသမ်ႉၶုတ်းၶဝ်ႈၵႂႃႇထႅင်ႈ 3 သွၵ်ႇ။ ပေႃးလႆႈဢၼ်ယႃ 3 သွၵ်ႇၼၼ်ႉၼႆႉ သမ်ႉလူဝ်ႇသိုပ်ႇၶုတ်းၵႂႃႇထႅင်ႈ 5 သွၵ်ႇ မၼ်းတေလႆႈယႃဢၼ်တေမေႃ မၼ်းတၢႆၼႆႉ မၼ်းတၢႆထႅင်ႈပွၵ်ႈလဵဝ်ၵူၺ်း။ ပေႃးၼႆ ႁဝ်းသမ်ႉသိုပ်ႇၶုတ်းၵႂႃႇထႅင်ႈ 10 သွၵ်ႇ ၼင်ႇႁိုဝ်လႄႈ မၼ်းတေလႆႈယႃဢမတ ႁၼ်တၼ်းၼႃႈတၼ်းတႃ ဢမ်ႇတၢႆထႅင်ႈသီႇပွၵ်ႈၼႆ။ ဢၼ်ၼႆႉၸင်ႇတေယဝ်ႉၵႂႃႇ ပေႃးဢမ်ႇတၢႆသီႇပွၵ်ႈၵေႃႈ။ တႄႇတီႈၵႄႇသုတ်းမၼ်းၼႆႉၵေႃႈ ၶိုဝ်းႁဝ်းတၢႆၵႄႇ ႁဝ်းဢမ်ႇတၢႆ ႁဝ်းတေဢမ်ႇတၢႆသီႇပွၵ်ႈၼႆၵေႃႈ ႁဝ်းၵေႃႈဢမ်ႇဝႃႈ မၼ်းၶိုဝ်းႁဝ်းတၢႆၵႄႇ ယႃႇပေႁႂ်ႈမၼ်းတၢႆထႅင်ႈ။ ၵွပ်ႈပိူဝ်ႈဝႃႈ ပေႃးယႃဢၼ်တီႈႁဝ်းႁႃယူႇ မိူၼ်ၼင်ႇမၼ်းလႆႈတၢႆယူႇၸဵတ်းပွၵ်ႈၼႆၵေႃႈ မၼ်းတေၶိုၼ်ႈၵႂႃႇတၢင်းၼိူဝ်ၵႃႈတၢၼ်ႇ ႁဝ်းတေလူင်းၵႂႃႇတၢင်းတႂ်ႈ ပဵၼ်တုၵ်ႉၶတိၼႆႉ ဢမ်ႇမီးဢႃႈ၊ မၼ်းမီးၵႃႈသုၶၽုမ်းၼႆႉ။ မၼ်းမီးသုၶပိူင်လဵဝ်ၵူၺ်း ၶိုၼ်ႈတၢင်းၼိူဝ် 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 ၼႆၵေႃႈ ယဝ်ႉၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ယႃတီႈပဵၼ်ဢမတ ယႃဢမ်ႇတၢႆ။ ပေႃးတေဝႃႈၵမ်းသိုဝ်ႈမၼ်းတႄႉ ယႃဢၼ်တၢႆၸဵတ်းပွၵ်ႈ မၼ်းၵေႃႈဢမ်ႇတၢႆ။ မၼ်းတၢႆ မၼ်းသမ်ႉတေလႆႈလီလိူဝ်ၵဝ်ႇလူး။ ဢၼ်ၼၼ်ႉၵေႃႈ ၽႂ်ၵေႃႈ ၶႂ်ႈမုင်ႈမွင်းသူးတွင်းယူႇ။ သင်ဝႃႈမၼ်းတၢႆၵႂႃႇယဝ်ႉ မၼ်းသမ်ႉႁၢႆႉလိူဝ်ၵဝ်ႇ သမ်ႉၵႂႃႇတူၵ်းဢပႃႇယသီႇၽုမ်ႇ မီးၵႂႃႇပဵၼ်မႃပဵၼ်မႅဝ်း ဢၼ်ၼၼ်ႉတႄႉ မၼ်းဢမ်ႇၸႂ်ႈယႃလီ။ ယႃၼႂ်းၶမ်းသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းပဵၼ်ယႃလီ။ ယႃတၢႆၸဵတ်းပွၵ်ႈ သင်ဝႃႈမၼ်းတၢႆၸဵတ်းပွၵ်ႈၼႆႉ မၼ်းတေၶိုၼ်ႈ ၶိုၼ်ႈ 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 ၶိုၼ်ႈၵႂႃႇ တေႃႇပေႃး သုၶၶိုၼ်ႈၵႂႃႇတိၵ်းတိၵ်း ၶိုၼ်ႈၵႂႃႇၸၼ်ႉသုင် ၸၼ်ႉသုင်တိၵ်းတိၵ်း မၼ်းဢမ်ႇၸႂ်ႈဝႃႈလူင်းတမ်ႇ။ ပေႃးတၢႆသၢမ်ပွၵ်ႈၵေႃႈ ၶိုၼ်ႈၵႂႃႇသုင်ထႅင်ႈ၊ ပေႃးတၢႆပွၵ်ႈၼိုင်ႈၼႆႉၵေႃႈ ၶႅၼ်းၶိုၼ်ႈသုင်ထႅင်ႈ။ ပေႃးဢမ်ႇတၢႆသေပွၵ်ႈတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ပဵၼ်တၼ်းတႃၼႂ်းလူၵ်ႈၼႆႉၵမ်းလဵဝ်ဢႃႈ ပေႃးဢမ်ႇတၢႆသေပွၵ်ႈၼၼ်ႉ။ ဢၼ်ၼၼ်ႉတႄႉ ႁဝ်းတေႁူႉယူႇသဵၼ်ႈတၢင်းမၼ်း။ ဢၼ်ၼႆႉ ႁဝ်းမႃးႁႃသဵၼ်ႈတၢင်းမၼ်းယူႇလႄႈ ၵၢၼ်တေဢဝ်ယႃႈၼၼ်ႉၵေႃႈ မၼ်းၵေႃႈတေလႆႈၺႃးၵူႈၸိူဝ်ႉၵူႈလွင်ႈ။ သိူဝ်ၶူပ်းၵေႃႈတေလႆႈၺႃး၊ မႃၶူပ်းၵေႃႈတေလႆႈၺႃး၊ ငူးသၵ်းၵေႃႈတေလႆႈၺႃး၊ တႅၼ်ၶူပ်းၵေႃႈတေလႆႈၺႃး၊ ၽိုင်ႈၶူပ်းၵေႃႈတေလႆႈၺႃး၊ ပဵၼ်ဢၼ်ႁၢႆႉဢၼ်ႁႅင်းၵွႆးၵွႆး ဢၼ်တီႈမၼ်းႁဵတ်းႁၢင်ႈသၢင်ႈပွင်ပၼ်ႁဝ်းၼၼ်ႉ။ တႄႉမၼ်းၶႂ်ႈသၵ်းၵေႃႈသၵ်း၊ မၼ်းၶႂ်ႈႁဵတ်းၸိူင်ႉႁိုဝ်ႁဵတ်း၊ ပေႃးႁဝ်းဢူတ်းႁဝ်းယိူၼ်ႉ မၼ်းတိုၼ်းတေလႆႈယႃတူဝ်ၼၼ်ႉမႃး။ ၵမ်းၼႆႉ ပေႃးႁဝ်းလႆႈယႃတူဝ်ၼၼ်ႉ ယႃလီဢၼ်ၼၼ်ႉမႃးယဝ်ႉၼႆ ပုၼ်ႈတႃႇတူဝ်ၸဝ်ႈၵဝ်ႇၵေႃႈလီ၊ ပဵၼ်ႁႅင်းၸႂ်ၵႂႃႇဝၼ်းတႃႇမိူဝ်းၼႃႈ။ သင်ဝႃႈ ဢမ်ႇမီးလုၵ်ႈမီးလၢၼ် ဢမ်ႇမီးပီႈမီးၼွင်ႉ ဢမ်ႇမီးငိုၼ်းမီးၶမ်း မႃးလူလႄးႁဝ်း မႃးၸွႆႈထႅမ်လိူဝ်ႁဝ်းၼႆၵေႃႈ ႁဝ်းမီးယႃတူဝ်ၼႆႉ တႃႇတေလူလႄးတူဝ်ၸဝ်ႈၵဝ်ႇလႆႈ။ မိူၼ်ၼင်ႇႁဝ်းဢမ်ႇမီးငိုၼ်းမီးၶမ်း မီးၵႅဝ်ႈမီးသႅင်ၼႆၵေႃႈ ပေႃးႁဝ်းလႆႈသႅင်ႁူၺ်ႇၼႆႉၵႂႃႇယဝ်ႉၼႆ ႁဝ်းတိုၼ်းဝၢင်းၸႂ်လႆႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇတေတုၵ်ႉၶထႅင်ႈ ၶိင်ႇပွၵ်ႈႁဝ်းတင်းၼၼ်ႉၼၼ်ႉ။ သႅင်ၼႂ်းလေႃးၵုတ်ႉတရႃႇ လႄႈ သႅင်ၼႂ်းလေႃးၵီႇၼႆႉ ဢမ်ႇမိူၼ်ၵၼ်။ သႅင်ၼႂ်းလေႃးၵီႇၼႆႉ မၼ်းႁဵတ်းႁႂ်ႈႁဝ်းတုၵ်ႉၶၼႆႉတိ။ သႅင်ၼႂ်းလေႃးၵုတ်ႉတရႃႇၼႆႉ မၼ်းဢမ်ႇတုၵ်ႉၶ၊ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇၸူမ်းၼၼ်ႉၼႃႇ။ ႁဵတ်းသင်ၵေႃႈ ပဵၼ်ဢၼတ်ႉတဢဝ်လီတိ၊ ႁဵတ်းသင်ၵေႃႈ ပဵၼ်ဢတ်ႉတ မေႃပွႆႇဝၢင်းလႆႈ ႁူႉႁဵတ်ႇႁူႉၽူၼ်။ ၸွင်ႇတေဝႃႈ ပေႃးႁဝ်းႁူႉယဝ်ႉၼႆ ႁဝ်းႁဵတ်းသင်ၵေႃႈ မၼ်းဢမ်ႇၽိတ်း။ ၵမ်းၼႆႉ ပေႃးႁဝ်းဢမ်ႇႁူႉယဝ်ႉၼႆ ႁဝ်းႁဵတ်းသင်ၵေႃႈၽိတ်းဢႃႈ။ ႁဵတ်းတႃႇၼၵေႃႈ ပဵၼ်တႃႇၼၽိတ်း၊ ႁဵတ်းသီႇလၵေႃႈ ပဵၼ်သီႇလၽိတ်း၊ ႁဵတ်းသမထၽႃႇဝၼႃႇၵေႃႈ ပဵၼ်သမထၽႃႇဝၼႃႇၽိတ်းဢႃႈ။ ယူႇလၢႆလႄႈ ႁဝ်းလူဝ်ႇလႆႈႁူႉ ႁဵတ်းသင်ၵေႃႈယဝ်ႉဢႃႈ။ မိူၼ်ၼင်ႇႁဝ်းႁႃသႅင်ဢႃႈ၊ ပေႃးႁူႉဝႃႈ သၢႆသႅင်ယူႇတၢင်းၼႆႉ မၼ်းတိုၼ်းတေလႆႈၸဝ်ႉၸဝ်ႉ။ မိူၼ်ၼင်ႇႁဝ်းႁႃယႃ ႁဝ်းႁူႉဝႃႈ ယႃဢၼ်ၼႆႉ မၼ်းပဵၼ်ယႃတေဢမ်ႇတၢႆၼႆ ပေႃးႁဝ်းႁူႉယဝ်ႉၼႆ ပေႃးႁဝ်းၶတ်းၸႂ်ၶုတ်းၵႂႃႇတိၵ်းတိၵ်း ပေႃးႁဝ်းလႆႈၼႆ ႁႃတီႈဝႃႈမၼ်းဢမ်ႇမီး၊ မၼ်းတေႁူႉလႆႈတူဝ်ၽႂ်တူဝ်မၼ်းၼႃႇ၊ မၼ်းဝႃႈၵၼ်ဢမ်ႇလႆႈ။ မၼ်းလူဝ်ႇလႆႈႁူႉတူဝ်ၽႂ်တူဝ်မၼ်းၼႃႇ။ ထိုင်ဝႃႈ ႁဝ်းဢမ်ႇလႆႈသေတႃႉၼႆၵေႃႈ ၶေႃႁႂ်ႈႁဝ်းဢူတ်း ႁႂ်ႈႁဝ်းယိူၼ်ႉ၊ မၼ်းတေပဵၼ်ၽွၼ်းလီတႃႇတူဝ်ႁဝ်း။ မိူဝ်ႈၸမ်ႁဝ်းပဵၼ်ယေႃးၵႃႇ မိူဝ်ႈၸမ်ႁဝ်းပဵၼ်ၶႆႈပဵၼ်ၼၢဝ် မၼ်းတေၸွႆႈႁဝ်းလႆႈ။ ၵွပ်ႈပိူဝ်ႈဝႃႈ ပေႃးထိုင်ၶိင်ႇၼၼ်ႉမႃးယဝ်ႉၼႆ ပေႃးႁဝ်းဢမ်ႇမီးသတိ ႁဝ်းဢမ်ႇမီးပိင်ႇၺႃႇ ႁဝ်းဢမ်ႇမႃးယၵ်ႉတူၺ်းၼႂ်းတုၵ်ႉၶ ၶၼ်ႇထႃႇတူဝ်တုၵ်ႉၶ ၼႂ်းတူဝ်ၸႂ်ႁဝ်းယဝ်ႉၼႆၼႆႉ ႁဝ်းဢမ်ႇႁူႉဝႃႈတေဢဝ်သင်တတ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်သၽေႃးဢၼတ်ႉတလႄႈ ယႃႈလီၼႆႉ မၼ်းပဵၼ်သၽေႃးဢၼတ်ႉတလႄႈ ႁဝ်းဢမ်ႇမေႃႁူႉ ႁဝ်းဢမ်ႇမေႃတတ်းၼႆၵေႃႈ ႁဝ်းၵေႃႈသမ်ႉတေၵုမ်ႇၵႂႃႇၵူဝ်တၢႆဢႃႈ ၵမ်းၼႆႉ။ ပေႃးပဵၼ်ယၢင်ႇၽိတ်းပကတိ ပဵၼ်ယၢင်ႇလႄႈ မၼ်းၽိတ်းပိူင်ႈမႃးဢိတ်းၼိုင်ႈၼႆၵေႃႈ သမ်ႉလူဝ်ႇႁႃသႃႇဝုၼ်ႇၼေႃႈ၊ ႁႃသႃႇဝုၼ်ႇ လူဝ်ႇၵႂႃႇပေႃႉထၢတ်ႈမၢၼ်ႇ ၵမ်းပဵၼ်ၵႅၼ်ႇသိူဝ်ႇ ၵမ်းပဵၼ်ၼလူင်းယေႃးၵႃႇဝႃႈ ၵမ်းပဵၼ်ဢီႈသင်ၵူၺ်းၵူၺ်း ဢမ်ႇႁူႉ ၼႂ်းယေႃးၵႃႇၼႆႉ မၼ်းတဵမ်ပိၵ်ႉၵႂႃႇမူတ်း။ ၵမ်းၼႆႉ ၵုမ်ႇၵႂႃႇလူဝ်ႇႁႃယႃတိၵ်းတိၵ်းဢႃႈ။ ၵမ်းၼႆႉ ပေႃးၵိၼ်ယဝ်ႉၼႆ တေႃႇတႄႉ ၶႅၼ်းၸႂ်ၵႂႃႇဢိတ်းၼိုင်ႈၼႆ ပေႃးၵိၼ်ၼမ်ပဵၼ်ၼမ်မႃးယဝ်ႉၼႆၵေႃႈ ယႃၼႆႉ မၼ်းၼမ်ပူၼ်ႉတီႈၼႃႇ ၶဝ်ႈၵႂႃႇၼႂ်းတွင်ႉၼႂ်းသႆႈႁဝ်းၼႆၵေႃႈ ၸၢင်ႈႁဵတ်းပဵၼ်ဢသႃႇဢဵင်ႇ ႁဵတ်းႁႂ်ႈသႆႈႁဝ်းပွင်ႇလႆႈ။ မၼ်းၵႂႃႇႁၢႆတီႈၼိုင်ႈ မၼ်းသမ်ႉၵႂႃႇပေႃႇတီႈၼိုင်ႈ။ ဢၼ်ၼႆႉၵေႃႈ မၼ်းဢမ်ႇယဝ်ႉ။ ယႃမိူင်းႁဝ်းဢမ်ႇလႆႈ လူဝ်ႇၵႂႃႇယႃမိူင်းထႆး၊ ယႃမိူင်းထႆးဢမ်ႇလႆႈ လူဝ်ႇၵႂႃႇယႃမိူင်းၼွၵ်ႈမိူင်းၼႃး။ ဢၼ်ၼႆႉ ႁဝ်းဢမ်ႇႁူႉ ႁဝ်းဢမ်ႇႁူႉထမ်း။ ႁဝ်းၵုမ်ႇၵႂႃႇပၢႆႈမၼ်းယူႇ ႁဝ်းဢမ်ႇယွမ်းႁပ်ႉမၼ်း။ ယူႇလၢႆ ပေႃးႁဝ်းႁူႉ ႁဝ်းမေႃႁဵတ်းယဝ်ႉၼႆ ပေႃးႁဝ်းမီးပိင်ႇၺႃႇၼမ်ၼႃႇ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမ်ၼႃႇယဝ်ႉၼႆ ႁၼ်ထုၵ်ႇဝူၼ်ႉထုၵ်ႇ။ မၼ်းဢမ်ႇၸႂ်ႈဝႃႈ မၼ်းၼႆႉမႃးတူၺ်းၼႂ်းတူဝ်ၶၼ်ႇထႃႇႁဝ်းဢၼ်လဵဝ်။ မိူၼ်ၼင်ႇတၢင်းၵိၼ်ၼႃႇ ၶွင်ၵိၼ်ၶွင်ဝႃႈႁဝ်းၼႆႉ ပေႃးဝႃႈႁဝ်းၵိၼ်ထုၵ်ႇမႅၼ်ႈၵေႃႈ ႁဝ်းယႃႇပေၵိၼ်။ ပေႃးၵိၼ်ယဝ်ႉ ႁဵတ်းႁႂ်ႈႁဝ်းပဵၼ်ယေႃးၵႃႇ၊ ၵိၼ်ယဝ်ႉ ႁဵတ်းႁႂ်ႈႁဝ်းဢမ်ႇယူႇလီ၊ ၵိၼ်ယဝ်ႉ ႁဵတ်းႁႂ်ႈႁဝ်းပဵၼ်တူၺ်းတူဝ်း မၼ်းဢမ်ႇမႅၼ်ႈယေႃးၵႃႇႁဝ်း မၼ်းၶူပ်းၶူပ်းၶၼ်းၶၼ်းၼႆၵေႃႈ ႁဝ်းႁူႉယူႇၵႃႈၶွင်ၵိၼ်။ ပေႃးႁဝ်းၵိၼ်မႅၼ်ႈထုၵ်ႇယဝ်ႉၼႆၵေႃႈ ႁဝ်းလူဝ်ႇလပ်းတင်ႈတႄႇႁဵတ်ႇဢႃႈ တင်ႈတႄႇတူၼ်ႈငဝ်ႈမၼ်းၵမ်းလဵဝ်ဢႃႈ။ ဢၼ်ၼႆႉ ပေႃးႁဝ်းဢမ်ႇလပ်းတူၼ်ႈငဝ်ႈ ဢမ်ႇလပ်းႁဵတ်ႇမၼ်းၼႆ ႁဝ်းသမ်ႉၵုမ်ႇၵႂႃႇၶႂ်ႈယၢၵ်ႇဢဝ်သူပ်းဝႃႈ ဢဝ်တွင်ႉဝႃႈ တိၵ်းတိၵ်းၼႆ မၼ်းတေၵႂႃႇလွတ်ႈၼႃႇ။ ၽြႃးၵေႃႈၸွႆႈဢမ်ႇလႆႈ ပေႃးပဵၼ်ၸိူင်ႉၼၼ်။ ပေႃးႁဝ်းဢမ်ႇမီးၺၢၼ်ႇ ႁဝ်းသမ်ႉဢဝ် ၶႂ်ႈယၢၵ်ႇႁဝ်းဝႃႈ ၶႂ်ႈၵိၼ်ႁဝ်းဝႃႈၼႆ။ ဢၼ်ၼႆႉ ပေႃးႁဝ်းမီးၺၢၼ်ႇပိင်ႇၺႃႇ ဢၼ်ႁဝ်းမႃးႁႃ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပိင်ႇၺႃႇ ပိင်ႇၺႃႇၼမ်ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၼႂ်းၵၢၼ်တီႈဢၼ်ႁဝ်းယူႇႁေႃယူႇႁိူၼ်း။ ၵေႃႈၼႆ ပေႃးႁဝ်းမီးယဝ်ႉၼႆ ႁဝ်းႁူႉသဵၼ်ႈတၢင်းယဝ်ႉၼႆ သင်ဝႃႈႁဝ်းလႆႈၵႂႃႇယဝ်ႉၼႆ ႁဝ်းသွၼ်လုၵ်ႈႁဝ်းၵေႃႈလီ သွၼ်လၢၼ်ႁဝ်းၵေႃႈလီ ပေႃးႁဝ်းႁၵ်ႉၶဝ်တႄႉတႄႉၼႆ လူဝ်ႇဢဝ်ၶွင်လီသွၼ်ပၼ်ၶဝ်။ မိူၼ်ၼင်ႇပီႈၼွင်ႉၸိူဝ်ႉၶိူဝ်းႁဝ်း မိူၼ်ၼင်ႇထမ်ႇမမိတ်ႉသူၺ်ႇႁဝ်း မိူၼ်ၼင်ႇပေႃႈမႄႈပီႈၼွင်ႉႁဝ်း တီႈဢၼ်ႁဝ်းလႆႈလုမ်းလႃး ဢၼ်ၵႃႈၶၼ်ယႂ်ႇလိူဝ်ပိူၼ်ႈၼၼ်ႉ ပေႃႈမႄႈ။ ဢၼ်ၼႆႉ ဢၼ်တေတွပ်ႇၵုင်ႇၵျေးၸူးပေႃႈမႄႈလႆႈၼႆႉ တေလႆႈႁဵတ်းၸိူင်ႉတွပ်ႇၵုင်ႇၵျေးၸူးလႃႇၼႆ။ ႁဝ်းပၼ်ၶဝ်ၵိၼ်သင်ၵေႃႈယဝ်ႉ ဢၼ်လႂ်ၶဝ်မၵ်ႉၶဝ်ၸိူဝ်ႉၵေႃႈယဝ်ႉ ႁဝ်းသိုဝ်ႉမႃးတၢၼ်ႇႁိုဝ်ၵေႃႈ ၶဝ်ဢမ်ႇၵိၼ်လႆႈၼမ် ပေႃႈမႄႈႁဝ်းၼၼ်ႉ။ ၶူဝ်းၼုင်ႈၶူဝ်းဝႆႉၵေႃႈ ၶဝ်တေၼုင်ႈမိူၼ်ဢူၵ်းမိူၼ်ၸႂ်ၵေႃႈ ၶဝ်ဢမ်ႇၼုင်ႈလႆႈ။ ၵွပ်ႈပိူဝ်ႈဝႃႈ ၶဵဝ်ႈမၼ်းတဵမ်ယဝ်ႉ တေၵဵဝ်ႈတေၵိၼ်သင်ၵေႃႈ မၼ်းဢမ်ႇၶဝ်ႈၵၼ်လႆႈ။ ၵမ်းၼႆႉ ဢဝ်ၶဝ်တၢင်ႇၼိူဝ်ဝႃႇ ၵေႃႈ ပေႃႈတၢင်ႇၼိူဝ်ဝႃႇၽၢႆႇၼိုင်ႈ မႄႈတၢင်ႇၼိူဝ်ဝႃႇၽၢႆႇၼိုင်ႈ ၵိၼ်တီႈဝႃႇႁဝ်း ၵိၼ်တီႈႁူဝ်ႁဝ်း ယဵဝ်ႈတီႈႁူဝ် ၶီႈတီႈႁူဝ်ၼႆႉ ႁဵတ်းယူႇၵူႈဝၼ်းဝၼ်းသေတႃႉၼႆၵေႃႈ ယင်းပႆႇၸႂ်ႈတိူဝ်ႉ။ တႃႇတေတွပ်ႇၵုင်ႇၵျေးၸူးပေႃႈမႄႈ ႁႂ်ႈမၼ်းသုတ်းသဵင်ႈၼႆႉ ဢမ်ႇမီး ဢမ်ႇလႆႈ။ ၶႂ်ႈႁဵတ်းၸိူင်ႉႁဵတ်းလူး။ ၵမ်းၼႆႉ တႃႇဢၼ်တေတွပ်ႇၵုင်ႇၵျေးၸူးပေႃႈမႄႈလႆႈၼၼ်ႉ သမ်ႉတေလႆႈတွပ်ႇၵုင်ႇၵျေးၸူးပေႃႈမႄႈလႆႈၸိူင်ႉႁိုဝ်လႃႇၼႆ ဢဝ်ထမ်းသွၼ်ပၼ်ၶဝ် ဢဝ်ထမ်းဢၼတ်ႉတၼႆႉသွၼ်ပၼ်။ သင်ဝႃႈၶဝ်ႁူဝ်ၸဵပ်းၼႆ ႁဝ်းလူဝ်ႇဝူၼ်ႉၼႃႇ ဢေႃႈ ဢၼ်ဝႃႈႁူဝ်ၸဵပ်းၼႆႉ ႁူဝ်ဢမ်ႇမီး ၸဵပ်းၼႆႉမီး ၸဵပ်းၼႆႉပဵၼ်ဢၼတ်ႉတ။ ပေႃးၶဝ်ၵႂႃႇၶၢင်းဝႃႈ တွင်ႉၸဵပ်း တွင်ႉၸဵပ်း တွင်ႉဢမ်ႇမီး ၸဵပ်းမီး ၸဵပ်းပဵၼ်ဢၼတ်ႉတ။ ပေႃးၵႂႃႇၶၢင်းၶႃၸဵပ်း ၶႃၼႆႉဢမ်ႇမီး ၸဵပ်းၼႆႉမီး ၸဵပ်းပဵၼ်ဢၼတ်ႉတ။ ႁဝ်းသမ်ႉၶိုၼ်းဢဝ်ဢၼတ်ႉတၵႂႃႇသွၼ်ၶိုၼ်းၼႃႇ။ ဢၼ်ၼႆႉပဵၼ်ယႃႈယႃလီၼႂ်းပုတ်ႉထသႃႇသၼႃႇ။ ထိုင်ဝႃႈႁဝ်းဢမ်ႇလႆႈ ႁဝ်းႁူႉသဵၼ်ႈတၢင်းမၼ်း ႁဝ်းယုမ်ႇယမ်သတ်ႉထႃႇၼိူဝ်ဢၼတ်ႉတဝႃႇတၶွင်သမ်ႇမႃႇသမ်ႇပုတ်ႉထႁဝ်းယဝ်ႉၼႆ မၼ်းပဵၼ်ယႃႈယႃလီ တႃႇပေႃႈ တႃႇမႄႈ တႃႇပီႈၼွင်ႉၸိူဝ်ႉၶိူဝ်း တႃႇလုၵ်ႈတဝ်ႈလၢၼ်လႅၼ်ႁဝ်း တႃႇတီႈဢၼ်မၼ်းယူႇၸွမ်းႁဝ်းၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းႁၵ်ႉၶဝ်တႄႉတႄႉ ႁဝ်းလူဝ်ႇဢဝ်ၼႆႉပၼ်ၶဝ်ဢႃႈ။ ႁဝ်းႁၵ်ႉၶဝ် ႁဝ်းၵုမ်ႇၵႃႈၵႂႃႇဢဝ်မႃးဝူၼ်ႉပဵၼ်တုၵ်ႉၶယူႇ၊ ၵုမ်ႇၵႃႈၵႂႃႇႁႃတႂ်ႈႁႃၼိူဝ် ၼင်ႇႁိုဝ်ၶဝ်တေလႆႈယူႇမူၼ်ႈၵိၼ်ပျေႃႇ ၼင်ႇႁိုဝ်လႄႈၶဝ်တေလႆႈယူႇၵတ်းယဵၼ်ၼႆ ႁဝ်းၵုမ်ႇၵႃႈႁႃယူႇ ၵုမ်ႇၵႃႈဢဝ်မႃးဝူၼ်ႉပဵၼ်တုၵ်ႉၶယူႇ။ ဢၼ်ၼႆႉမၼ်းပႆႇထုၵ်ႇတိူဝ်ႉ။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉဢႃႈ ပေႃးႁဝ်းလႆႈဢဝ်ယႃႈယႃၼႆႉ ယႃပၼ်ပေႃႈပၼ်မႄႈႁဝ်းၼႆၵေႃႈ ၵုမ်ႇၵျေးၸူးတီႈၶဝ်ႁဵတ်းႁႂ်ႈႁဝ်းၵိူတ်ႇဢွၵ်ႇမႃးပဵၼ် ႁၼ်ၼႂ်းလူၵ်ႈၵမ်ႇၽႃႇၼႆႉၼႆႉ ႁႃတီႈဝႃႈမၼ်းဢမ်ႇမီးယဝ်ႉဢႃႈ။ ဢၼ်ၼၼ်ႉ ၵုမ်ႇပေႃႈမႄႈၼၼ်ႉ ဢဝ်သင်ၵေႃႈ ဢဝ်သင်တႅၵ်ႈၵေႃႈဢမ်ႇလႆႈ၊ ဢဝ်သင်လႅၵ်ႈၵေႃႈဢမ်ႇလႆႈ၊ ဢဝ်သင်တွပ်ႇၵေႃႈဢမ်ႇလႆႈ လိူဝ်သေထမ်း တႃႇတေတွပ်ႇလႆႈ။ ဢၼ်ၼႆႉ ႁႂ်ႈႁဝ်းတွင်းဝႆႉ ၵူႈၵေႃႉၵူႈၵူၼ်း။ သင်ဝႃႈႁဝ်းၵႂႃႇထူပ်းၵႂႃႇၺႃးၽႂ်ၵေႃႈလီ ႁဝ်းတေလူဝ်ႇလႆႈသင်ႇ လူဝ်ႇလႆႈသွၼ် လူဝ်ႇလႆႈမွၵ်ႇပၼ်။ မဵဝ်းလႂ်ၶွင်မဵဝ်းၼၼ်ႉၼႃႇ ႁဝ်းၵေႃႈတေသွၼ်ၵႂႃႇတိၵ်းတိၵ်းၵေႃႈ မၼ်းဢမ်ႇလႆႈမႃးၵေႃႈ ပေႃးဝႃႈမၼ်းထိုင်တီႈထိုင်တၢင်းမႃးယဝ်ႉ ထိုင်တီႈဢၼ်ႁႃတၢင်းဢွၵ်ႇဢမ်ႇလႆႈယဝ်ႉၼႆ ႁႃတၢင်းၵႂႃႇဢမ်ႇလႆႈထႅင်ႈယဝ်ႉ မၼ်းတိူၵ်ႈယဝ်ႉ ဢမ်ႇၸၢင်ႈႁဵတ်းၸိူင်ႉယဝ်ႉၼႆ ႁဝ်းသမ်ႉၶိုၼ်းဢဝ်ၼႆႉၸႂ်ႉ ႁႂ်ႈႁဝ်းမႃး ယူႇလႆႈ ႁႂ်ႈႁဝ်းမႃးၶဝ်ႈၸႂ်တူဝ်ႁဝ်း ၽိုၵ်းတူဝ်ႁဝ်းၵွၼ်ႇ ၽိုၵ်းတူဝ်ႁဝ်းႁႂ်ႈလႆႈ။ ၵေႃႈၼႆ ပေႃးၽိုၵ်းတူဝ်ႁႂ်ႈႁဝ်းႁႂ်ႈလႆႈယဝ်ႉၼႆ ႁဝ်းၵႂႃႇသွၼ် ႁဝ်းၵႂႃႇဝႃႈ ႁဝ်းၵႂႃႇသင်ႇ ႁဝ်းၵႂႃႇဢုပ်ႇပိူၼ်ႈၼႆၵေႃႈ ပိူၼ်ႈၵေႃႈတေထွမ်ႇႁဝ်း။ ႁဝ်းၵႂႃႇယႃပိူၼ်ႈၼႆၵေႃႈ ပိူၼ်ႈၵေႃႈတေႁၢႆဢႃႈ။ ပေႃးႁဝ်းမီးယႃယႃလီယဝ်ႉ ပေႃးႁဝ်းဢမ်ႇမီးၼႆၼႆႉ ႁဝ်းယႃပိူၼ်ႈဢမ်ႇႁၢႆလႆႈ။ ႁဝ်းဢမ်ႇမီး ႁဝ်းႁူႉသဵၼ်ႈတၢင်းမၼ်းၼႆၵေႃႈ ႁဝ်းမွၵ်ႇပၼ်ၼႆၵေႃႈ ႁဝ်းယုမ်ႇယမ်သတ်ႉထႃႇဝႃႈ ၼႂ်းဢၼတ်ႉတဝႃႇတၼႆႉ မီးတႄႉ ပဵၼ်ယႃႈယႃၶွင် ယႃႈယႃဢမတ ယႃႈယႃ ဢၼ်တေဢမ်ႇတၢႆလႆႈသီပေႃႈ ၵိူတ်ႇၶိုၼ်ႈယဝ်ႉ ၼႂ်းပုတ်ႉထသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈ။ ဢၼ်ၼႆႉ ပေႃးမၼ်းထၢမ်မႃး ႁဝ်းတေလႆႈမေႃတွပ်ႇ။ သႅင်လီၼႂ်းပုတ်ႉထသႃႇသၼႃႇၵေႃႈမီး၊ ယႃႈလီၼႂ်းပုတ်ႉထသႃႇသၼႃႇၵေႃႈမီး၊ ဢမ်ႇၸႂ်ႈဝႃႈ ၼႂ်းလူၵ်ႈၵမ်ႇၽႃႇယၢင်ႇလဵဝ်။ မီးၼႂ်းပုတ်ႉထသႃႇသၼႃႇၵူၺ်း၊ လိူဝ်သေၼႂ်း 26 ၶူင်းၼႆႉ မၼ်းဢမ်ႇမီးတီႈလႂ် ဢၼ်တေႁူႉယႃႈလီဢၼ်ၼႆႉ၊ ဢၼ်တေႁူႉသႅင်လီသႅင်မျၢတ်ႈဢၼ်ၼႆႉ မၼ်းဢမ်ႇမီးတီႈလႂ်လႄႈ။ ဢၼ်ၼႆႉ ႁႂ်ႈႁဝ်းဝႆႉၵႃႈၶၼ် ထမ်းတီႈဢၼ်ႁဝ်းႁဵတ်းယူႇၵေႃႈ ႁႂ်ႈႁဝ်းယုမ်ႇယုမ်ႇယမ်ယမ် သတ်ႉထႃႇ လႄႈၵေႃႈ ပတိပတ်ႉၵႂႃႇတိၵ်းတိၵ်း။ မၼ်းဢမ်ႇၸႂ်ႈႁဵတ်းပိူဝ်ႈၽႂ်၊ မၼ်းႁဵတ်းပိူဝ်ႈတူဝ်ႁဝ်းၵူၺ်း၊ ႁဝ်းဢမ်ႇၸႂ်ႈဝႅင်ႇပၼ်လႆႈ။ မိူၼ်ႁဝ်းၵႂႃႇၵႃႉၵႂႃႇၶၢႆၵႂႃႇသင်မႃး ႁဝ်းၵႃႉ ႁဝ်းတေပၼ်ပိူၼ်ႈတိၵ်းတိၵ်းၵေႃႈ မၼ်းဢမ်ႇၸႂ်ႈ၊ ႁဝ်းလူဝ်ႇပၼ်တူဝ်ႁဝ်းၵူၺ်းလူး။ ၼင်ႇႁိုဝ်လႄႈ ႁဝ်းယူႇမူၼ်ႈၵိၼ်ပျေႃႇယဝ်ႉၼႆ မၼ်းလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ႁဝ်းၸင်ႇတေပၼ်ပိူၼ်ႈၼႃႇ။ ပေႃးႁဝ်းဢမ်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇၼႆ ၵူၼ်းႁဝ်းၵူႈၵေႃႉၼႆႉ မၼ်းဢမ်ႇပၼ်ပိူၼ်ႈ။ ဢၼ်ၼၼ်ႉၵေႃႈမိူၼ်ၵၼ်ၼႃႇ။ ပေႃးႁဝ်းမႃးႁဵတ်း ပေႃးႁဝ်းလႆႈယဝ်ႉ ပေႃးႁဝ်းႁူႉယဝ်ႉ ပေႃးႁဝ်းပွင်ႇယဝ်ႉၼႆ ႁဝ်းၶႂ်ႈပၼ်ပိူၼ်ႈၵေႃႈ မၼ်းၵေႃႈလီ။ ဢၼ်ၼႆႉ တႃႇတေတွပ်ႇၵုင်ႇၵျေးၸူး ပေႃႈမႄႈလႆႈ၊ တႃႇတေတွပ်ႇၵုင်ႇၵျေးၸူး ပီႈႁဝ်း ၼွင်ႉႁဝ်း လုၵ်ႈႁဝ်း လၢၼ်ႁဝ်းၼႆႉ မၼ်းလႆႈၸႂ်ႉမိူဝ်ႈလဵဝ်ၵေႃႈ ဝၼ်းၼိုင်ႈၸဝ်ႉၸဝ်ႉမၼ်းၼႆႉ မၼ်းတိုၼ်းတေလႆႈၸႂ်ႉ။ ဢၼ်ၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈၼႃႇ ၼႂ်းပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ လမ်ႇလွင်ႈဢႃႈ။ ၵမ်းၼႆႉ ႁႂ်ႈႁဝ်းမီးမၢၵ်ႇတႃၺၢၼ်ႇပိင်ႇၺႃႇ ယႅၵ်ႈတူၺ်း ၼႂ်းရုပ်ႈထၢတ်ႈၼၢမ်ႇထၢတ်ႈ။ ပေႃးမႃးယေႃႇတႄႉတႄႉၵေႃႈ မၼ်းမီးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ရုပ်ႈပဵၼ်သင်လႃႇ၊ ရုပ်ႈၼၼ်ႉပဵၼ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼၼ်ႉ ပိူၼ်ႈႁွင်ႉရုပ်ႈဢႃႈ။ ရုပ်ႈဢၼ်တီႈလိုၵ်ႉၵႂႃႇၼႂ်းၼၼ်ႉ သမ်ႉပဵၼ်သင်ၼႆ ရုပ်ႈထၢတ်ႈၼၼ်ႉ။ ဢၼ်လိုၵ်ႉၵႂႃႇၼႂ်းၼၼ်ႉ ႁွင်ႉဝႃႈရုပ်ႈထၢတ်ႈ။ ဢၼ်ၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပိူၼ်ႈႁွင်ႉဝႃႈရုပ်ႈၵူၼ်း။ ဢၼ်ၼၼ်ႉပဵၼ်ပီႇၺႅပ်ႈၼႆႉ။ ဢၼ်ရုပ်ႈထၢတ်ႈၼႆႉ လူဝ်ႇလႆႈမီးမၢၵ်ႇတႃၺၢၼ်ႇ သမ်ႇမႃႇတိတ်ႉထိ ၸင်ႇတေႁၼ်လႆႈ။ ႁၼ်သင်လႃႇ၊ ႁၼ်သၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ။ ဢၼ်ၼႆႉပဵၼ်သၽႃႇဝရုပ်ႈထၢတ်ႈမၼ်းမူတ်း။ ဢၼ်ၼႆႉပဵၼ်သၽႃႇဝရုပ်ႈထၢတ်ႈ။ ဢၼ်ၼႆႉႁဝ်းၼင်ႈလပ်းတႃႁႃၼႆႉ ႁဝ်းႁၼ်ယဝ်ႉ သၽႃႇဝရုပ်ႈထၢတ်ႈ။ ၵမ်းၼႆႉ ပေႃးႁဝ်းႁၼ်ယဝ်ႉၼႆႉ ႁဝ်းသမ်ႉလူဝ်ႇလႆႈႁူႉဢႃႈ ၵမ်းၼႆႉ။ ဢၼ်ႁူႉၼႆႉသမ်ႉပဵၼ်မၼေႃးဝိၺ်ႇၺၢၼ်ႇ ႁွင်ႉဝႃႈၼၢမ်ႇထၢတ်ႈ။ ပေႃးမီးရုပ်ႈ ႁဝ်းလူဝ်ႇမီးၼၢမ်ႇ ႁွင်ႉဝႃႈၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉၵႂႃႇႁူႉၸွမ်းဝႃႈ မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၢၼ်ႇ။ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ႇ ဢၼ်ႁွၼ်ႉ ဢၼ်မႆႈ ဢၼ်ၼၵ်း ဢၼ်ဝဝ်ၼၼ်ႉ ပေႃးတေမႃးယေႃႈတႄႉတႄႉ မၼ်းပဵၼ်ၸဵပ်းၼၼ်ႉၼႃႇ၊ ပဵၼ်တုၵ်ႉၶၼၼ်ႉၼႃႇ။ ႁၼ်တီႈမၼ်းၼႃႇ ႁူႉတီႈမၼ်းၼႃႇ ဝႃႈမၼ်းၵိူတ်ႇၶိုၼ်ႈတီႈလႂ်။ မၼ်းဢမ်ႇၸႂ်ႈၵႂႃႇၵိူတ်ႇၶိုၼ်ႈတီႈၶႃ၊ မၼ်းဢမ်ႇၸႂ်ႈၵႂႃႇၵိူတ်ႇၶိုၼ်ႈတီႈႁူဝ် ႁူဝ်ၶဝ်ႇ ႁူဝ် ဢဵၼ် ၸိူဝ်းၼႆႉ မၼ်းဢမ်ႇၸႂ်ႈ။ မၼ်းၵိူတ်ႇၶိုၼ်ႈတီႈမၼေႃးဝိၺ်ႇၺၢၼ်ႇမူတ်းမူတ်းဢႃႈ၊ ၵိူတ်ႇၶိုၼ်ႈတီႈၸႂ်ႁူႉႁဝ်းၼႆႉ။ ဢၼ်ၼႆႉႁွင်ႉဝႃႈ ပေႃးႁႃယဝ်ႉႁၼ်၊ ပေႃးႁၼ်ယဝ်ႉ သမ်ႉလူဝ်ႇလႆႈႁူႉၸၵ်း ဝႃႈၸဵပ်းတႄႉတႄႉ မၼ်းယူႇတီႈလႂ်။ ၵေႃႈၼႆ ပေႃးႁဝ်းႁူႉၸၵ်းဝႃႈ ၸဵပ်းတႄႉတႄႉ မၼ်းယူႇတီႈလႂ်ယဝ်ႉၼႆ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင် ႁွင်ႉဝႃႈၼၢမ်ႇထၢတ်ႈ ရုပ်ႈဝိၺ်ႇၺၢၼ်ႇၼႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢၼ်ရုပ်ႈထၢတ်ႈၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၼၢမ်ႇထၢတ်ႈ ဢၼ်တီႈဝႃႈ ဢၼ်ၸႂ်ၵႂႃႇႁူႉၸွမ်းဝႃႈ မၼ်းၸဵပ်း မၼ်းၵႅၼ်ႇ ပဵၼ်တုၵ်ႉၶၼၼ်ႉ ဢၼ်ၼၼ်ႉႁွင်ႉဝႃႈ သမုတယသဵတ်ႈၸႃႇ။ ပဵၼ်ႁဵတ်ႇတီႈႁဵတ်းႁႂ်ႈပဵၼ်တုၵ်ႉၶလူင် တီႈႁဝ်း ႁဵတ်းႁႂ်ႈႁဝ်းတၢႆၵိူတ်ႇ ၵိူတ်ႇတၢႆ။ ဢၼ်ၼႆႉပဵၼ်ႁဵတ်ႇငဝ်ႈမၼ်း။ ၵေႃႈၼႆ ပေႃးႁဝ်းဢမ်ႇႁူႉၸၵ်းတီႈ တႃႇတေတတ်းမၼ်းလႆႈၼႆ ႁဝ်းၵႂႃႇတတ်းတီႈလႂ်ၵေႃႈ မၼ်း တႃႇမၼ်းတေၶၢတ်ႇ တႃႇၵိလေႇသႃႇတေမူတ်းသဵင်ႈႁၢႆၵႂႃႇၼၼ်ႉ တႃႇဢၼ်ႁဝ်းတေလႆႈယႃႈလီမႃးၼႆႉ ဢမ်ႇလႆႈ။ ပေႃးႁဝ်းဢမ်ႇႁူႉၸၵ်းတီႈမၼ်းၵေႃႈ ႁဝ်းတေၵၢၼ်ႉယၢင်ႇ ႁဝ်းတေၵၢၼ်ႉသိူဝ်တီႈ ႁဝ်းၵေႃႈယုမ်ႇယမ်ဝႃႈ ႁဝ်းလူဝ်ႇၵႂႃႇႁႅမ်သိူဝ်တၢႆ ႁဝ်းလူဝ်ႇၵႂႃႇၶႃႈသိူဝ်တၢႆ ၶႃႈမီတၢႆ ၶႃႈမႃတၢႆ ၶႃႈငူးတၢႆ ႁဝ်းယုမ်ႇယမ်ၸိူင်ႉၼၼ်ၼႃႇ။ တီႈတႄႉတႄႉ ပေႃးၵႂႃႇၶႃႈသိူဝ်တၢႆၼႆႉ သိူဝ်တၢႆၵႂႃႇသေတႃႉၼႆႉၵေႃႈ မႃယင်းတိုၵ်ႉၶူပ်းႁဝ်းယူႇ။ ၵေႃႈၼႆ မႃတၢႆၵႂႃႇသေတႃႉၼႆႉၵေႃႈ ငူးၵေႃႈယင်းသၵ်းႁဝ်းယူႇ။ ၽႂ်တေတၢႆဢဝ်တၢင်းၽႂ်ၵမ်းၼႆႉ။ ဢၼ်ၼႆႉၶိုဝ်းႁဝ်းပွင်ႇ ပေႃးႁဝ်းၵႂႃႇတတ်းထုၵ်ႇတီႈမၼ်းၼႆႉၵေႃႈ မိူၼ်ၼင်ႇၼၼ်ၼႃႇ။ ပေႃးႁဝ်းၵႂႃႇတတ်းၺႃးတီႈတုၵ်ႉၶသဵတ်ႈၸႃႇၼႆႉၵေႃႈ မၼ်းပူၼ်ႉႁိုဝ်ၵေႃႈ မိူၼ်ဝႃႈႁဝ်းၵႂႃႇတူၺ်းၶႃတူၺ်းမိုဝ်း ႁဝ်းၵႂႃႇမၢတ်ႈၵႂႃႇမၢႆၵႂႃႇတွင်း ၵႂႃႇမၢတ်ႈၵႂႃႇမၢႆၵႂႃႇတွင်း ဢၼ်ၼၼ်ႉမၼ်းမိူၼ်ၼင်ႇၼၼ်။ မၼ်းမိူၼ်ၼင်ႇၵႂၢမ်းပိူၼ်ႈဝႃႈဝႆႉသိုဝ်ႈၼႆႉ။ သိူဝ်လၢႆးလူင်ၼႆႉ ယႃႇပေၵႂႃႇၵူဝ်မၼ်းဝႃႈ သိူဝ်လၢႆးလူင်ၼၼ်ႉ။ မၢင်ၵမ်းႁဝ်းဝႃႈ သိူဝ်ၼႆႉၵူဝ်ၼႃႇ သိူဝ်လၢႆးၼႆႉ ယႃႇပေၵူဝ်ဝႃႈ ဢၼ်လူဝ်ႇၵူဝ်ၼႆႉ လူဝ်ႇၵူဝ်လဵပ်ႉမၼ်းဝႃႈ လဵပ်ႉမၼ်းလႄႈငႃးမၼ်း ဢၼ်မၼ်းၸၢင်ႈႁဵတ်းႁႂ်ႈၵူၼ်းတၢႆၼၼ်ႉ ၵွပ်ႈပိူဝ်ႈလဵပ်ႉမၼ်းလႄႈငႃးမၼ်း။ လဵပ်ႉမၼ်းလႄႈငႃးမၼ်း သမ်ႉယူႇတီႈလႂ်လႃႇ။ လဵပ်ႉငႃးမၼ်းၼႆႉ ပဵၼ်ႁဵတ်ႇငဝ်ႈၵမ်းလဵဝ်။ မၼ်းယူႇတီႈလႂ် မၼ်းယူႇတီႈၸႂ်ႁူႉ ႁွင်ႉဝႃႈၼၢမ်ႇထၢတ်ႈ။ ဢၼ်ၼႆႉႁွင်ႉဝႃႈ သမုတယသၸ်ႉၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်။ ဢၼ်ၼႆႉ ယွင်ႈၸူးလၢႆလႄႈဝႃႈ ႁဝ်းၼင်ႈလပ်းတႃႁႃယဝ်ႉ ႁၼ်ယဝ်ႉ ႁၼ်ယဝ်ႉ လူဝ်ႇလႆႈႁူႉၸၵ်းတီႈမၼ်းၼႆႉ လူဝ်ႇလႆႈႁူႉဝႃႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼႆႉ မီးတီႈလႂ် မီးတီႈမၼေႃးဝိၺ်ႇၺၢၼ်ႇ မီးတီႈဢၼ်ႁွင်ႉဝႃႈ ၼၢမ်ႇထၢတ်ႈ ၸႂ်တီႈဢၼ်မၼ်းလွၵ်းလွၵ်းလႅၵ်ႈလႅၵ်ႈ ၽူင်ႉၵႂႃႇတၢင်းၼႆႉ ၽူင်ႉၵႂႃႇတၢင်းၼၼ်ႉ ဢၼ်ၼၼ်ႉၼႃႇ လူဝ်ႇဢဝ်ႁႂ်ႈမၼ်းယူႇ။ တူဝ်ၼၼ်ႉၵမ်းလဵဝ် ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်။ ၵမ်းၼႆႉ ပေႃးႁၼ်ယဝ်ႉၼႆ ႁူႉၸၵ်းတီႈမၼ်းယဝ်ႉၼႆ ၵမ်းၼႆႉ သမ်ႉပွၵ်ႈၶိုၼ်းမႃးတီႈ ၸႂ်ႁပ်ႉ ၸႂ်ႁပ်ႉတုၵ်ႉၶ ၸႂ်ႁပ်ႉၸဵပ်း ယွမ်းႁပ်ႉမၼ်းၼၼ်ႉၼႃႇ ၸႂ်ႁပ်ႉ ယွမ်းႁပ်ႉ ယွမ်းႁပ်ႉမၼ်းလီလီ။ ဢၼ်ယွမ်းႁပ်ႉမၼ်းလီလီၼႆႉ ၼင်ႇႁိုဝ်ၵဝ်တေလႆႈယႃႈယႃလီ ၼႂ်းပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ ၶဝ်ႈၵႂႃႇတိၵ်းတိၵ်း ယႃႇပေၵူဝ်။ ငူးမၼ်းၶႂ်ႈႁၢႆႉၵေႃႈႁၢႆႉ၊ သိူဝ်မၼ်းၶႂ်ႈၼမ်ၵေႃႈၼမ်၊ မႃၶႂ်ႈႁၢႆႉၵေႃႈႁၢႆႉ၊ တႅၼ်ၶႂ်ႈႁၢႆႉၵေႃႈႁၢႆႉ၊ ၽိုင်ႈၶႂ်ႈႁၢႆႉၵေႃႈႁၢႆႉ၊ ၶဝ်ႈၵႂႃႇတိၵ်းတိၵ်းဝႃႈ။ ပေႃးႁဝ်းၵႂႃႇတိုတ်ႉလႆႈႁၢၵ်ႈယႃတူဝ်ၼႆႉတႄႉၵေႃႈ ဢမ်ႇလူဝ်ႇၵူဝ်တၢႆဢႃႈ။ ပေႃးႁဝ်းတိုတ်ႉလႆႈ ႁဝ်းယၢပ်ႇသႂ်ႇသူပ်းၵေႃႈ မၼ်းၶႂ်ႈႁဵတ်းၸိူင်ႉႁိုဝ်ဢႃႈ၊ မၼ်းၶူပ်းၸိူင်ႉႁိုဝ်ၵေႃႈ ဢမ်ႇတၢႆဢႃႈ၊ မၼ်းၶႂ်ႈၶူပ်းႁဝ်းၸိူင်ႉႁိုဝ်ၵေႃႈ ၶူပ်းဢမ်ႇတၢႆဢႃႈ။ ၼႂ်းမူႇၼိုင်ႈၼၼ်ႉ ၼႂ်းမူႇတီႈဢၼ်ႁဝ်းၺႃးၼၼ်ႉ မၼ်းဢမ်ႇတၢႆလႆႈဢႃႈ။ သိူဝ်ၵေႃႈပဵၼ်သိူဝ်ၶဵဝ်ႈဝႅင်ႈၵႂႃႇဢႃႈ၊ မႃၵေႃႈပဵၼ်မႃၶဵဝ်ႈဝႅင်ႈဢႃႈ၊ ၽိုင်ႈၵေႃႈပဵၼ်ၽိုင်ႈ မီးပိတ်ႉမီးမႆးဢႃႈ၊ တႅၼ်ၵေႃႈမီးပဵၼ်တႅၼ်တီႈမီးပိတ်ႉမီးမႆးဢႃႈ၊ ငူးၵေႃႈပဵၼ်ငူးတီႈမီးပိတ်ႉမီးမႆးဢႃႈ၊ ဢမ်ႇလူဝ်ႇၵူဝ်ဢႃႈ။ သတ်းဢၼ်မီးပိတ်ႉ မီးၶဵဝ်ႈ မီးငႃးၼႆႉ ပေႃးႁဝ်းၵႂႃႇလႆႈယႃႈယႃမႃးၼႆႉ မိူၼ်ၼင်ႇႁဝ်းယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ။ ဢၼ်ယွမ်းႁပ်ႉတုၵ်ႉၶ ဢၼ်ၸႂ်ႁပ်ႉတုၵ်ႉၶၼၼ်ႉ ႁွင်ႉဝႃႈ မၵ်ႉၵသၸ်ႉၸႃႇ ပဵၼ်မၵ်ႉ ပဵၼ်မၵ်ႉ။ ပေႃးတေဝႃႈတႄႉတႄႉ ၵႂၢမ်းတႆးႁဝ်းၼႆႉ ပဵၼ်မၢၵ်ႇ မၢၵ်ႇမႆႉ တေဝႃႈ။ မိူၼ်ၼင်ႇႁဝ်းၶိုၼ်ႈတူၼ်ႈမႆႉ ႁဝ်းၶႂ်ႈလႆႈမၢၵ်ႇမူင်ႈဢႃႈ မၼ်းတေမီးမူတ်ႉသူမ်ႈ မၼ်းတေမီးယၢင်ႇၵူၺ်းၵူၺ်း မၼ်းတေႁႆႇပၼ်ႁဝ်းတိၵ်းတိၵ်း။ ၵေႃႈၼႆ ပေႃးႁဝ်းၵႂႃႇဝိတ်ႉမၢၵ်ႇမၼ်းမႃးၼႆၵေႃႈ ႁဝ်းၵႂႃႇလႆႈမၢၵ်ႇမၼ်းမႃးယဝ်ႉၼႆၵေႃႈ မၼ်းတေပဵၼ်ၽူၼ်ဢွၵ်ႇမႃးၼၼ်ႉ ႁဝ်းတေလႆႈၵိၼ်။ ဢၼ်ၽူၼ်မၼ်းၼႆႉ ယႃႇပေၵႂႃႇယွၼ်းမႃး။ ဢၼ်ၼိရေႃးထသၸ်ႉၸႃႇ ဢၼ်ဝႃႈၶႂ်ႈလႆႈပဵၼ်ဢရိယႃႇ ၶႂ်ႈပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼႆႉ ယႃႇပေယွၼ်းမႃး။ ႁဵတ်းၵၢၼ်မၼ်းတိၵ်းတိၵ်း မၼ်းတိုၼ်းလႆႈ။ ၽူၼ်တုၵ်ႉၶၵေႃႈ ယႃႇပေၵႂႃႇယွၼ်းမႃး၊ ယႃႇပေၵႂႃႇဢဝ်တီႈၽူၼ်တုၵ်ႉၶ။ ဢၵျွင်းတုၵ်ႉၶ ယႃႇပေယွၼ်းမႃး၊ ယႃႇပေယွၼ်းလွတ်ႈ။ ဢၵျွင်းတုၵ်ႉၶၼၼ်ႉ ဢၼ်ႁွင်ႉဝႃႈ တုၵ်ႉၶသၸ်ႉၸႃႇၼၼ်ႉ ယႃႇပေယွၼ်းလွတ်ႈ၊ ယႃႇပေယွၼ်းဢဝ်၊ ယႃႇပေယွၼ်းလွတ်ႈ။ ဢၼ်ယွၼ်းဢဝ်ၼႆႉ ၽႂ်ၵေႃႈဢမ်ႇၶႂ်ႈဢဝ်ၵေႃႈ ယႃႇပေယွၼ်းလွတ်ႈ၊ ယႃႇပေယွၼ်းပူၼ်ႉ။ ၵေႃႈၼႆ ၽူၼ်သုၶၼၼ်ႉၵေႃႈ ႁွင်ႉဝႃႈ ၼိရေႃးထသၸ်ႉၸႃႇ ဢၼ်တီႈပဵၼ်ဢရိယႃႇလႆႈၼၼ်ႉၼႆၵေႃႈ ဢရိယႃႇၸၼ်ႉလႂ်ၸၼ်ႉလႂ်ၵေႃႈ ယႃႇပေၵႂႃႇယွၼ်းဝႃႈ၊ လူဝ်ႇႁဵတ်းႁဵတ်ႇမၼ်း၊ လူဝ်ႇၶႃႈႁဵတ်ႇမၼ်း၊ လူဝ်ႇႁႃႁဵတ်ႇမၼ်း။ ပေႃးႁဝ်းၶႂ်ႈလႆႈႁဵတ်ႇသုၶၼႆၵေႃႈ ႁဝ်းၵေႃႈလူဝ်ႇႁႃႁဵတ်ႇမၼ်း၊ ႁႃဢၵျွင်းမၼ်း။ ဢၵျွင်းသုၶၵေႃႈ ပဵၼ်မၵ်ႉၵသၸ်ႉၸႃႇ၊ ပိူၼ်ႈႁွင်ႉဝႃႈ ၸႂ်ႁပ်ႉ၊ ၸႂ်ႁပ်ႉတုၵ်ႉၶ၊ ၸႂ်ႁပ်ႉၸဵပ်း။ ပေႃးႁဝ်းႁႃယူႇ ႁဝ်းႁပ်ႉယူႇတိၵ်းတိၵ်းၼႆၼႆႉ ဢမ်ႇယွၼ်းလွတ်ႈၵေႃႈ မၼ်းတိုၼ်းတေလွတ်ႈ၊ ဢမ်ႇယွၼ်းလႆႈၵေႃႈ မၼ်းတိုၼ်းလႆႈၼႆ ႁဵတ်းၵၢၼ်ၵႂႃႇတိၵ်းတိၵ်း။ မိူၼ်ၼင်ႇ ႁဝ်းယွၼ်းပူၼ်ႉတုၵ်ႉၶၼႆႉ ယႃႇပေၵႂႃႇယွၼ်းဝႃႈ တီႈဢၼ်တုၵ်ႉၶၼၼ်ႉ၊ လူဝ်ႇလႆႈၵႂႃႇႁႃတီႈႁဵတ်ႇငဝ်ႈမၼ်း၊ ႁဵတ်းႁဵတ်ႇသုၶၼမ်ၼမ်၊ ႁဵတ်ႇဢၵျွင်းသုၶၼႆႉ ႁဵတ်းၼမ်ၼမ်၊ ႁွင်ႉဝႃႈ ႁပ်ႉမၢၵ်ႈၼမ်ၼမ်၊ ႁပ်ႉတုၵ်ႉၶၼမ်ၼမ်၊ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႆႈ။ ဢၼ်ၼႆႉ ပွင်ႇဝႃႈ ႁဝ်းႁပ်ႉႁဵတ်ႇ ႁဝ်း မိူၼ်ၼင်ႇႁဝ်းမီးၽႃႉမိတ်ႈၽၢႆလႄႈ ႁဝ်းမီးၶေႃလႄႈ ႁဝ်းၶုတ်းႁၢၵ်ႈၼႆႉ တီႈၵၼ်ၼႆႉ ပေႃးၶုတ်းႁၢၵ်ႈမၼ်းဢွၵ်ႇယဝ်ႉၼႆႉ ႁဝ်းၶုတ်းႁၢၵ်ႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢၼ်ႁွင်ႉဝႃႈ သမုတယသၸ်ႉၸႃႇ ဢၼ်ႁွင်ႉဝႃႈ ပဵၼ်ၸႂ်ႁူႉၼၼ်ႉၼႆႉ ပေႃးႁၢၵ်ႈမၼ်းပုတ်းၵႂႃႇယဝ်ႉၼႆၵေႃႈ ႁဝ်းလႆႈယႃလီမႃး။ ဢၼ်ၼႆႉ ဝိထီးမၼ်းငၢႆႈငၢႆႈၼႆႉ တႃႇတေၶုတ်းယႃလီ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ၊ ယဝ်ႉၵေႃႈ သႅင်ၵႅဝ်ႈလီ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ မၼ်းတေလႆႈတင်းသွင်ဢၼ်။ ဢၼ်ၼႆႉ မၼ်းတေၵပ်းတူဝ်ႁဝ်းၵႂႃႇ။ ဢၼ်သႅင်လီယႃလီ ဢၼ်မီးတၢင်းၼွၵ်ႈၼႆႉၼႆႉ ပေႃးႁဝ်းဢဝ်ဝႆႉ ပိူၼ်ႈမႃးလၵ်ႉၵႂႃႇယဝ်ႉၵေႃႈယဝ်ႉ လၵ်ႉၵႂႃႇယဝ်ႉၵေႃႈ ႁဝ်းဢမ်ႇၸၢင်ႈၵႂႃႇဢဝ်တီႈလႂ်ဢႃႈ။ ငိုၼ်းၶမ်းႁဝ်းၵေႃႈမိူၼ်ၵၼ် ပေႃးႁဝ်းလူႉတၢႆၵႂႃႇယဝ်ႉၼႆၵေႃႈ ႁဝ်းဢမ်ႇဢဝ်ၵႂႃႇၸွမ်းႁဝ်းလႆႈ။ ယႃလီၼႆၵေႃႈ ပေႃးမၼ်းသဵင်ႈၵႂႃႇယဝ်ႉၼႆ မၼ်းၵေႃႈယဝ်ႉ။ ၶႂ်ႈပဵၼ်ယႃပဵၼ် 10 လၢၼ်ႉ 20 လၢၼ်ႉၵေႃႈ မၼ်းၵႂႃႇၸွမ်းႁဝ်းလႆႈ။ ဢၼ်ၼႆႉပဵၼ်ယႃလီ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁႂ်ႈႁဝ်းဝူၼ်ႉၶူၼ်ႉၶႆႈၼေႃႈ ထွမ်ႇလီလီ သမ်ႉဢဝ်ဢိတ်းဢိတ်းၼႆႉ ယဝ်ႉၵေႃႈႁဵတ်းၼမ်ၼမ်။ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉၵႂႃႇ ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်း ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း။ ႁႃႁၼ် ႁၼ်ႁႃ ႁႃႁၼ် ႁၼ်ႁႃ တီႈလဵဝ်။ ႁၼ်ၸဵပ်း ႁူႉဝႃႈၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ဢၼ်တီႈႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ တေလႆႈႁၼ်တုၵ်ႉၶ၊ တီႈဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ တေလႆႈႁၼ်ၸဵပ်းၼႆ ၸင်ႇလႆႈဝႃႈ ႁၼ်ဝူၼ်ႉ ဝူၼ်ႉႁၼ် ႁၼ်ဝူၼ်ႉ ဝူၼ်ႉႁၼ်ၵႂႃႇတီႈလဵဝ်။ ဢၼ်ၼႆႉ မိူၼ်ႁဝ်းၶုတ်းယႃ ၶုတ်းၵႂႃႇတီႈလဵဝ် မၼ်းၶႂ်ႈပဵၼ်ၸိူင်ႉႁိုဝ်မၼ်းပဵၼ်။ ပေႃးလႆႈယႃတူဝ်ၼႆႉမႃးၵေႃႈ ႁဝ်းဢမ်ႇတၢႆဢႃႈ။ မၼ်းလီပုၼ်ႈတႃႇတူဝ်ႁဝ်းဢမ်ႇၵႃးၼႆႉ မၼ်းတေလီပုၼ်ႈတႃႇၵူၼ်းတင်းၼမ်။ ပေႃးႁဝ်းႁၵ်ႉလုၵ်ႈႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉႁဝ်းၵေႃႈ ႁဝ်းလူဝ်ႇႁဵတ်းဢၼ်ၼၼ်ႉၼႃႇ။ ဢၼ်ၼႆႉႁၵ်ႉၶဝ်တႄႉ လူဝ်ႇမႃးႁႃယႃၼႂ်းသႃႇသၼႃႇ လူဝ်ႇမႃးႁႃသႅင်ၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ။ ဢၼ်ၼႆႉပွင်ႇဝႃႈ ႁဝ်းႁၵ်ႉတူဝ်ႁဝ်း ႁၵ်ႉတူဝ်ယဝ်ႉ ဢမ်ႇၵႃး သမ်ႉလႆႈႁၵ်ႉပိူၼ်ႈထႅင်ႈၼၼ်ႉၼႃႇ။ ဢၼ်ၼႆႉပဵၼ်ႁၵ်ႉတႄႉ ဢၼ်ၼႆႉပဵၼ်ဢီးလူၶဝ်တႄႉ ႁၵ်ႉၶဝ်တႄႉ ဢီးလူတူဝ်ၸဝ်ႈၵဝ်ႇတႄႉ ႁၵ်ႉတူဝ်ၸဝ်ႈၵဝ်ႇတႄႉ။ ဢၼ်ႁဝ်းမႃးႁႃၼႆႉ ယႃလီၼႂ်းၶမ်းပုတ်ႉထၽြႃးပဵၼ်ၸဝ်ႈ သႅင်လီၼႂ်းၶမ်းပုတ်ႉထၽြႃးပဵၼ်ၸဝ်ႈၼႆႉ မီးယူႇ။